ၵႃႇရဝ ဝႆႈသႃထိုင် ၸဝ်ႈသြႃႇႁဝ်းၶႃႈ ၸဝ်ႈမႁႃႇဝိသၼု ၸဝ်ႈသြႃႇႁဝ်းၶႃႈ ၸဝ်ႈလူင်ပၢင်ႇ ၸဝ်ႈပၼၽိၵ်ႉၶု ၸဝ်ႈပီႈၸဝ်ႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ မႂ်ႇသုင်ၵတ်းယဵၼ်ထိုင် တၵႃႇယေႃးၵီႇ ယိင်းၸၢႆးႁဝ်းၶဝ် ၵူႈၵေႃႉၵေႃႉၼေႃႈ။ မိူဝ်ႈၼႆႉ တူၵ်းမႅၼ်ႈ ပီသႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်း ၸိုၼ်ႈၶိုၼ်ႈမႃး လႆႈမႃး 2569 ဝႃႇ လိူၼ် 3 လွင်ႈ 5 ၶမ်ႈ ဝၼ်းထီႉ 6 လိူၼ်ထူၼ်ႈ 2 ပွတ်းၼႂ်ၼႆႉၼႆႉၵေႃႈ တေလႆႈဢဝ်ၶေႃႈထမ်းတြႃး မႃးမွၵ်ႇလၢတ်ႈၼႄ တီႈၼႂ်းပၢင်ၽႃႇဝၼႃႇ ႁူဝ်ၶေႃႈတြႃး တီႈတေဢဝ်မႃးမွၵ်ႇလၢတ်ႈ ၼႂ်းၼႂ်ၼႆႉၼႆႉ ၸိုဝ်ႈဝႃႈ တၢင်းယုမ်ႇယမ် ၶွင်ၵူၼ်းလေႃးၵ လႄႈ တၢင်းယုမ်ႇယမ်ၶွင်ၵူၼ်းပုတ်ႉထၽႃႇသႃႇ။ ပႆႇထွမ်ႇယိၼ်းတူၺ်းဝႃႈ မၼ်းမိူၼ်ၵၼ်ႁႃႉ ပိူင်ႈၵၼ်ႁႃႉ၊ မၼ်းမိူၼ်ၵၼ်ၼႄ ပိူင်ႈၵၼ်ၼႄၼႆႉ ႁၢမ်းပိူင်ႈၵၼ်ၸိူင်ႉႁိုဝ်ၼႆႉ ႁဝ်းသမ်ႉပဵၼ်ၵူၼ်းလေႃးၵယူႇႁႃႉ ၼၼ်ႉၵေႃႈ ပဵၼ်ၵူၼ်းပုတ်ႉထၽႃႇသႃႇယဝ်ႉၼႄၼႆႉ ထွမ်ႇယဝ်ႉၼႆႉ ႁဝ်းၵေႃႈတေလႆႈထတ်းသၢင်တူၺ်း ႁႂ်ႈမၼ်းတူၵ်းထုၵ်ႇ တူၵ်းလွၵ်း တူၵ်းမႅၼ်ႈ ၸွမ်းၼင်ႇတီႈႁဝ်းၵိူတ်ႇၶိုၼ်ႈမႃးယဝ်ႉၵေႃႈ မႃးႁူပ်ႉသႃႇသၼႃႇ မႃးပဵၼ်ၵူၼ်းပုတ်ႉထၽႃႇသႃႇ ပဵၼ်ၵူၼ်းၸၢဝ်းပုတ်ႉထ။ တေလႆႈဢဝ်သုတ်ႉတၼ်ႇ တီႈပုတ်ႉထၸဝ်ႈႁေႃးဢွၵ်ႇမွၵ်ႇလၢတ်ႈၼႄ သုတ်ႉတၼ်ႇၼိုင်ႈ ၸိုဝ်ႈဝႃႈ ဢုပတ်ႉၶျႃႇယတၼသုတ်ႇ၊ ဢုပတ်ႉၶျႃႇယတၼသုတ်ႇ သုတ်ႉတၼ်ႇ ပဵၼ်ၵဵဝ်ႇလွင်ႈဝၢင်းလၵ်း တွၼ်ႈတႃႇပဵၼ်တၢင်းယုမ်ႇယမ်ၶွင်ၵူၼ်းပုတ်ႉထၽႃႇသႃႇ ၶွင်ၵူၼ်းၸၢဝ်းပုတ်ႉထ။ ဢွၼ်တၢင်းသုတ်းၼႆႉ ၵေႃႈတေမွၵ်ႇလၢတ်ႈၼႄထိုင် တၢင်းယုမ်ႇယမ်ၶွင်လေႃးၵ ၵူၼ်းလေႃးၵ ၵွၼ်ႇတေမီးပုတ်ႉထၽႃႇသႃႇ ၵွၼ်ႇတေမီးပုတ်ႉထၽြႃးပဵၼ်ၸဝ်ႈၵိူတ်ႇၶိုၼ်ႈမႃးၼႆႉ သင်တၢင်းယုမ်ႇယမ်ၶွင်လေႃးၵ ၵွၼ်ႇတီႈၽြႃးပဵၼ်ၸဝ်ႈၵိူတ်ႇၶိုၼ်ႈမႃး သေဢမ်ႇၵႃးၼႆႉ ဝၢႆးလင် တီႈၽႄႈတိူၼ်းမႃးယူႇ ထိုင်ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉဢမ်ႇပိူင်ႈ။ ၵူၺ်းၵႃႈ ပုတ်ႉထၽြႃးပဵၼ်ၸဝ်ႈၵိူတ်ႇၶိုၼ်ႈမႃးၼႆႉ တၢင်းယုမ်ႇယမ် ဢမ်ႇမိူၼ်ပိူၼ်ႈၼႃႇ။ ၸင်ႇဝႃႈ ႁဝ်းလႆႈယိၼ်းတႃႇသေႇဝႃႈ တွၼ်ႈတႃႇတေမီးပုတ်ႉထၽႃႇသႃႇ ပေႃးၽုတ်းၵိူတ်ႇၶိုၼ်ႈမႃး ၼႂ်းၵႄႈၵၢင်လေႃးၵၼၼ်ႉ မၼ်းယၢပ်ႇၼႃႇၼႆႉ ၵွပ်ႈဝႃႈ တၢင်းႁၼ်မၼ်းၶိုတ်းၸၼ်ႉၼႃႇၼႃႇ မၼ်းမိူၼ်ပိူၼ်ႈၼႃႇ။ ၵမ်ႈၼမ်ၼႆႉ ၵေႃႈတေမိူၼ်ၵၼ်မူတ်းမူတ်းၼႃႇ။ ၵွၼ်ႇတီႈတေမီးပုတ်ႉထသႃႇသၼႃႇ ၵွၼ်ႇတီႈပုတ်ႉထၸဝ်ႈ တေၸႅင်ႈၺၢၼ်ႇႁၼ်ထမ်း မိူဝ်ႈလိူၼ် 6 မူၼ်းၼႆႉ တၢင်းယုမ်ႇယမ်ပဵၼ်ၸိူင်ႉႁိုဝ်ၼႆႉ မိူဝ်ႈပၢၼ်ၼၼ်ႉ သႃႇသၼႃႇပုတ်ႉထၵေႃႈပႆႇမီး၊ သႃႇသၼႃႇၶရိတ်ႉယၢၼ်ႇၵေႃႈပႆႇမီး၊ သႃႇသၼႃႇမုသလိမ်ႇၼႆႉၵေႃႈပႆႇမီး။ မီးသင်လႃႇမိူဝ်ႈၼၼ်ႉၼႆႉ မီးသႃႇသၼႃႇပုင်ႇၼႃး ဢၼ်ႁွင်ႉဝႃႈသႃႇသၼႃႇၽြၢမ်း၊ မိူဝ်ႈလဵဝ်ႁွင်ႉဝႃႈသႃႇသၼႃႇႁိၼ်ႇတူႇ ဝႃႈၼၼ်ၼႃႇ။ ပဵၼ်ၵဝ်ႉငဝ်ႈလၵ်းၵူၼ်းၼႃႇ တၢင်းယုမ်ႇယမ် တၢင်းယုမ်ႇယမ်ၶွင်ၶဝ်ၼႆႉဝႃႈ ၵူၼ်းႁဝ်းၼႆႉ ၽႂ်လႂ်ၽၢၼ်ႇသၢင်းသၢင်ႈပဵၼ်မႃးၼႆႉ ၶဝ်ယုမ်ႇယမ်ၼႃႇ၊ ၽႂ်လႂ်ၽၢၼ်ႇသၢင်းသၢင်ႈပဵၼ်မႃး ပေႃးဝႃႈပဵၼ်သၢင်ၼႃႇ ၶုၼ်သၢင်လူင် ႁွင်ႉဝႃႈၽြူမ်ႇၼၼ်ႉၼႃႇ ၶုၼ်သၢင်လူင်ၼႃႇ သၢင်ႈၽၢၼ်ႇသၢင်းသၢင်ႈပဵၼ်မႃးၼႆဝႃႈ။ သၢင်ႈၽၢၼ်ႇသၢင်းသၢင်ႈပဵၼ်မႃးၸိူင်ႉႁိုဝ်ၼႆ ၶဝ်ၶဝ်ႈၸႂ်ဝႃႈ ၶဝ်သွၼ်ၵၼ်ဝႃႈ ၵူၼ်းၼႆႉမီးသီႇၸၼ်ႉၼႆဝႃႈ၊ မီးသီႇၸၼ်ႉ၊ ၵူၼ်းဢမ်ႇပဵင်းၵၼ်ၼႆဝႃႈ။ ၵူၼ်းတီႈၵိူတ်ႇမႃးၼႆႉ မၼ်း လုၵ်ႉတီႈမႃး လုၵ်ႉမႃးတီႈဢမ်ႇမိူၼ်ၵၼ်လႄႈ ၸင်ႇဝႃႈမႃးတူၵ်းလွၵ်းလႂ်ၵေႃႈ လွၵ်းၼၼ်ႉ တေလႅၵ်ႈလၢႆႈဢမ်ႇလႆႈ။ ၵွပ်ႈဝႃႈမၼ်းပဵၼ်ၵူၼ်းတီႈဢၼ်သၢင်ႈၼႆႉ ႁဵတ်းမႃးႁႂ်ႈပဵၼ်ၼၼ် လႅၵ်ႈလၢႆႈၶၢႆႉဢမ်ႇလႆႈ။ တေလႆႈပဵၼ်ၼၼ် တေႃႇပေႃးတၢႆ ၵိူတ်ႇမႃးၸိူင်ႉႁိုဝ်ၵေႃႈ တေလႆႈပဵၼ်ၼၼ်ၼႃႇ လႅၵ်ႈလၢႆႈဢမ်ႇလႆႈၼႆ။ ၵူၼ်းသီႇၸၼ်ႉၼၼ်ႉ ၸၼ်ႉထီႉၼိုင်ႈဝႃႈ ႁွင်ႉဝႃႈၸၼ်ႉပုင်ႇၼႃး ဢမ်ႇၼၼ် ႁွင်ႉဝႃႈၸၼ်ႉၽြၢမ်း ဝႃႈၼၼ်ၼႃႇ။ ႁဝ်းၶဝ်ႈၸႂ်ပွင်ႇၸႂ်ဝႃႈ ၶုၼ်သၢင် သၢင်ႇၽၢၼ်းသၢင်ႈပဵၼ်မႃးၼႆႉ လုၵ်ႉတီႈလႂ်မႃးလႃႇၼႆႉ လုၵ်ႉတီႈသူပ်းသေ ၽၢၼ်ႇသၢင်ႈ သၢင်ႈပဵၼ်မႃး ၵူၼ်းၸၼ်ႉထီႉၼိုင်ႈၼႆႉ ၽြၢမ်းၼႆႉ ၽြၢမ်းၼႆႉမီးၼႃႈတီႈၵၢၼ်ငၢၼ်းၸိူင်ႉႁိုဝ်ၼႆႉ ပွင်ႇဝႃႈ သွၼ်ႁႂ်ႈၵူၼ်းလီဢႃႉၼႃႇ သွၼ်ႁႂ်ႈမီးသိၼ်မီးထမ်း။ ၵမ်းၼႆႉ ၵူၼ်းၸၼ်ႉထီႉသွင် သၢင်ႈၶဝ် သၢင်ႈၽၢၼ်ႇပဵၼ်မႃးၼႆႉ ပဵၼ်ဢဝ်လု ဢဝ်တီႈလႂ်မႃးၼႆႉ ဢဝ်ၶႅၼ်သွင်ၽၢႆႇၼႆႉ ၽၢၼ်ႇသၢင်ႈပဵၼ်မႃး ပဵၼ်ၵူၼ်း မႃးၵိူတ်ႇပဵၼ်ၼႆႉ ပဵၼ်ၶုၼ်ႁေႃၶမ်းၼႆႉၼႃႇ ပဵၼ်ၶုၼ်ႁေႃၶမ်း။ ၶုၼ်ႁေႃၶမ်းၼႆႉ တွၼ်ႈတႃႇႁဵတ်းသင် တႃႇႁႄႉၵင်ႈၵႅတ်ႇၶႄၽေးၼႆႉ ပဵၼ်သိုၵ်းတင်းမူတ်းတင်းသဵင်ႈၼႆႉ ႁွင်ႉဝႃႈၶုၼ်ႁေႃၶမ်းၼႆႉၼႃႇ တႃႇႁႄႉၵင်ႈၵႅတ်ႇၶႄၽေး။ ၵမ်းၼႆႉ ၵူၼ်းၸၼ်ႉထီႉသၢမ် ၶုၼ်သၢင်ၵေႃႈ သၢင်ႈၽၢၼ်ႇပဵၼ်မႃး ဢဝ်သင်ၼႃႇ ဢဝ်တီႈတၵ်းၼႆႉ ၼႃႈတၵ်းၶွင်တူဝ်ၵဝ်ႇၼႆႉ သၢင်ႈၽၢၼ်ႇပဵၼ်မႃး ၵူၼ်းၸၼ်ႉထီႉသၢမ် ႁွင်ႉဝႃႈ ၵူၼ်းၵႃႉ ၵူၼ်းၶၢႆ ၵူၼ်းႁဵတ်းပၢႆးမၢၵ်ႈမီး။ တွၼ်ႈတႃႇမီးပၢႆးမၢၵ်ႈမီးၵေႃႈ ဢဝ်ၶွၼ်ႇၼႆႉမႃးသၢင်ႈသႂ်ႇသိုၵ်းၶဝ် ၽြၢမ်းၶဝ်ၼႆႉ တွၼ်ႈတႃႇတေသွၼ်ၵူၼ်း တွၼ်ႈတႃႇႁႄႉၵင်ႈတင်းမူတ်းတင်းသဵင်ႈၼႆႉ ဢၼ်ၼၼ်ႉ ၵူၼ်းၸၼ်ႉထီႉသၢမ်။ ၵမ်းၼႆႉ ၵူၼ်းၸၼ်ႉထီႉသီႇ သမ်ႉႁွင်ႉဝႃႈ ၵူၼ်းၸၼ်ႉတႅမ်ႇသုတ်းဝႃႈ ဢဝ်သင်သၢင်ႈၽၢၼ်ႇ ဢဝ်သင်ၽၢၼ်ႇသၢင်ႈပဵၼ်မႃးလႃႇၼႆႉ ဢဝ်ၶႃၼႆႉဝႃႈ ၶႃသွင်ၶွၼ်ၼႆႉ သၢင်ႈပဵၼ်မႃး ပဵၼ်ၵူၼ်းၸၼ်ႉတႅမ်ႇ ႁွင်ႉဝႃႈ ၵူၼ်းတီႈဢၼ် ၼုၵ်ႉယူႇၸွမ်းလိၼ်ၼႃႇ ၵိၼ်ယူႇၸွမ်းသၢႆး ၵိၼ်ၸၢင်ႈႁၢပ်ႇ ၵိၼ်ၸၢင်ႈႁဵတ်းၵၢၼ်ၵႂႃႇဝၼ်းဝၼ်းၼႃႇ ႁဵတ်းၵၢၼ်တၢင်ႇမဵဝ်းၵေႃႈဢမ်ႇလႆႈ ႁဵတ်းၸိူင်ႉၼၼ်ၵူၺ်းၼႆ။ ပေႃးၵူၼ်းၼႆႉမီးသီႇၸၼ်ႉၼႆၵေႃႈၼႃႇ ၵမ်းၼႆႉ ၵူႈၵေႃႉၵေႃႉၼႆႉ တေမီးသင်ဢႃႇ မီးဢတ်ႉတမၼ်း ဝႃႈၼၼ်ၼႃႇ။ ဢတ်ႉတမၼ်း ၵမ်းႁဝ်းတေႁူႉၸၵ်းဝႃႈ ဢတ်ႉတမၼ်းၼႆႉ ဢတ်ႉတမၼ်း ပွင်ႇဝႃႈ ၵူၼ်းတီႈဢၼ်လုၵ်ႉတီႈၶုၼ်သၢင်ၼႆႉ သၢင်ႈၽၢၼ်ႇပဵၼ်မႃးၼႆၼႆႉ ဢဝ်တီႈသူပ်းသေ တီႈၶႅၼ်သေ တီႈတၵ်းသေ ႁမ်ႉတီႈၶႃ သၢင်ႈၽၢၼ်ႇပဵၼ်မႃးၼႆႉ မီးသင်ၵပ်းမႃးၼႆဝႃႈ မီးဢတ်ႉတမၼ်း ဝႃႈၼၼ်ၼႃႇ ဢတ်ႉတမၼ်း။ ဢတ်ႉတမၼ်း ဝႃႈ ပေႃးၵႂၢမ်းတႆးၵေႃႈဝႃႈ ဝိၺိၺ်ႇ ဝႃႈၼၼ်ၼႃႇ ၶဝ်ဝႃႈဝိၺိၺ်ႇၼႃႇ။ ၵႂၢမ်းတႆးႁဝ်းၵေႃႈ မၼ်းၵေႃႈယုမ်ႇငၢႆႈငၢႆႈ မိူၼ်ၼၼ်ၵေႃႈ လႄႈၵေႃႈ ၶွင်သႃႇသၼႃႇတႆး ဢွၼ်တၢင်းတေမီးပုတ်ႉထၽႃႇသႃႇၼႆႉ ႁဝ်းဝႃႈ သႃႇသၼႃႇၽီ ဝႃႈၼၼ်ၼႃႇ ၼပ်ႉထိုဝ်ၽီ။ ပေႃးဝႃႈမီးဢတ်ႉတမၼ်းမႃးယဝ်ႉၼႆ ဢၼ်ဢတ်ႉတမၼ်းၼႆႉ ဢမ်ႇလႅၵ်ႈလၢႆႈဝႃႈ ၶဝ်ဝႃႈၼႆၼႃႇ ဢမ်ႇလႅၵ်ႈလၢႆႈ ဢမ်ႇတၢႆ ဢမ်ႇၵိူတ်ႇ။ ၵူၺ်းၵႃႈ တီႈဢၼ်လႅၵ်ႈလၢႆႈၼႆႉ ပဵၼ်ၶၢပ်ႈမၼ်းၼႆဝႃႈ ပဵၼ်ၵူၼ်းၼႆႉ ၶဝ်ၵေႃႈယုမ်ႇယမ်ဝႃႈ မီးသမ်ႇသႃႇရမိူၼ်ၵၼ် လႄႇဝၢႆႇ တႄႇလၢႆႈဝၢႆႇလႄႇ ၶိုၼ်ႈလူင်း ၵႂႃႇၵႂႃႇၶိုၼ်ႈၶိုၼ်ႈ။ ပေႃးဝႃႈ ၵေႃႉလႂ်ၵေႃႉၼိုင်ႈ ထိင်းဢတ်ႉတမၼ်းဢမ်ႇလီၼႆ မၼ်းၵေႃႈတေၵႂႃႇတၢင်းတႂ်ႈ ၵႂႃႇတီႈဢၼ်ဢမ်ႇလီ။ ပေႃးဝႃႈထိင်းလီ ထိင်းသူပ်း ထိင်းၵႂၢမ်း ထိင်းၸႂ်လႆႈလီၼႆ ဢတ်ႉတမၼ်းၵေႃႈတေၸိုၼ်ႈသႂ်။ ႁၼ်တေႃႇ ပေႃးဝႃႈၽိုၵ်းလႆႈ ၸၢၼ်ႇဢၽိၺ်ႇၺႃႇ မၼ်းၸိုၼ်ႈၸၢင်ႇလႅင်းသႂ်လီယဝ်ႉၼႆ ဢတ်ႉတမၼ်းၼၼ်ႉ တေၶိုၼ်းပွၵ်ႈၵႂႃႇ တီႈၶုၼ်သၢင်ၶိုၼ်းၼႆဝႃႈ။ ၵွပ်ႈၼၼ်လႄႈ ၶဝ်ၸင်ႇမီး ၵူၼ်းၸၼ်ႉၼိုင်ႈ ႁဝ်းဝႃႈ ၵူၼ်းၸၼ်ႉၼိုင်ႈ ဝႃႈရသေႉၶဝ် သင်သင်ၸိူဝ်းၼႆႉ ၶဝ်လႆႈၽိုၵ်းၼႆႉ ၽိုၵ်းႁႂ်ႈဢတ်ႉတမၼ်းၶဝ်ၼႆႉ ၸႅတ်ႈၸၢင်ႇ ယႃႇႁႂ်ႈမၼ်းမီးၵိလေႇသႃႇ မႃးၵုမ်းၵမ်လႆႈ ယဝ်ႉၵေႃႈ ႁဵတ်းႁႂ်ႈမၼ်းမူတ်းသႂ်ၵဵင်ႈလီ မူတ်းသႂ်ၵဵင်ႈလီယဝ်ႉၼႆ မၼ်းၸင်ႇၵွႆႈ ၵႂႃႇငၢမ်ႇၵၼ်ၶိုၼ်း ၶိုၼ်ႈၵႂႃႇယူႇၶိုၼ်းၸွမ်းၶုၼ်သၢင်ၶဝ်ၼႆ။ ဢၼ်ၼႆႉ တၢင်းယုမ်ႇယမ်ၶဝ်ၼႃႇ ဢတ်ႉတမၼ်းၼႆႉ ဢမ်ႇလႆႈၶၢႆႉ ဢမ်ႇတၢႆဝႃႈ။ မိူၼ်ၸိူင်ႉ ဝိၺိၺ်ႇၼႆႉ ၵႂၢမ်းတႆးၼႃႇ ဝိၺိၺ်ႇၼႆႉ ပေႃးတၢႆၵေႃႉၼႆႉၵေႃႈ ဢွၵ်ႇၵေႃႉၼၼ်ႉ ၵေႃႈပဵၼ်ၵေႃႉၼၼ်ႉ တၢႆတီႈဝူဝ်းၵေႃႈပဵၼ်ၵႂၢႆး ၵေႃႈပဵၼ်ၵႂၢႆး ပဵၼ်မႅဝ်း ပဵၼ်ၵႆႇ ဢၼ်ၼၼ်ႉ ႁဝ်းဝႃႈ ပဵၼ်ဢတ်ႉတမၼ်းၶွင်ၶဝ်ၼၼ်ႉၼႃႇ။ ပေႃးၵႂၢမ်းတႆး မိူဝ်ႈၵူႈပွၵ်ႈ ႁဝ်းဝႃႈ ဝိၺိၺ်ႇၼၼ်ႉၼႃႇ ဝိၺိၺ်ႇ ဝိၺၢၼ်ႇၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ ၶဝ်ယုမ်ႇယမ်ၸိူင်ႉၼၼ်။ ၵေႃႈၼႂ်းသႃႇသၼႃႇထႅင်ႈမဵဝ်းၼိုင်ႈၼႆႉ ဢၼ်ၼၼ်ႉ ပႆႇမီး ဢၼ်ၼၼ်ႉ ဢမ်ႇၸႂ်ႈသႃႇသၼႃႇၽြၢမ်းၼႆႉ ပဵၼ်သႃႇသၼႃႇၽီၼႆႉ ၼပ်ႉထိုဝ်ၽီႁူၺ်ႈၽီလွႆ ၵူဝ်ၾႃႉၽႃႇ ၵူဝ်ၾူၼ်တူၵ်း ၵူဝ်လိူတ်ႇ ၵူဝ်မႆႈ ၵူဝ်ၽီႁဵတ်း ၵူဝ်ၵူႈၸိူဝ်ႉၵူႈပိူင်သေလႄႈၼႆႉ ၵႂႃႇတိူင်ႇၵႂႃႇဝႆႈၽီ ၸွမ်းတူၼ်ႈမႆႉ ၸွမ်းလုၵ်းလဝ် ၸွမ်းႁႃႉ ၸွမ်းႁၢတ်ႇ ၸွမ်းလွၼ်ပူၵ်ႇ ၸိူင်ႉၼႆ ႁဝ်းဝႃႈ သႃႇသၼႃႇထႅင်ႈမဵဝ်းၼိုင်ႈၼႆႉ သႃႇသၼႃႇၽီ ၼပ်ႉထိုဝ်ၽီ။ ၵိုတ်းထၢင်ႇဝႃႈ ပေႃးဝႃႈ ၵႂႃႇလႆႈဝႆႈပူႇၸေႃႇၽီၶဝ်ၸိူဝ်းၼၼ်ႉယဝ်ႉၼႆႉ တေပူၼ်ႉလႆႈတၢင်းတုၵ်ႉၶ တေပူၼ်ႉလႆႈတၢင်းတုၵ်ႉၶ တီႈဢၼ်တူဝ်ၵဝ်ႇၶႂ်ႈပူၼ်ႉၼၼ်ႉ။ ဢၼ်ၼၼ်ႉႁဝ်းဝႃႈ သႃႇသၼႃႇၽီၼႆႉ။ ပေႃးဝႃႈ မိူင်းၵူၼ်းမိူဝ်ႈလဵဝ်ၵေႃႈမီးၼႃႇ၊ ၵေႃႈၸင်ႇ ၵိုင်ႇၼင်ႇၵူၼ်းမိူင်းထႆးဢႃႉ တေမီးၼမ်ဢႃႉ၊ ၸွမ်းဝၢၼ်ႈၸွမ်းႁိူၼ်းၶဝ်ၵေႃႈမီးၶဵင်ႇၽီ၊ ၸွမ်းၶူင်ႇၸွမ်းႁႆႈၸွမ်းသူၼ်ၵေႃႈမီးၶဵင်ႇၽီ၊ ဢၼ်ႁဝ်းဝႃႈ သႃႇသၼႃႇၽီ ၼပ်ႉထိုဝ်ၽီ။ ၵိုတ်းထၢင်ႇဝႃႈ သႃႇသၼႃႇၽီၸိူင်ႉၼႆ တင်းမူတ်းတင်းၼႆႉ တေမႃးၸွႆႈ တေမႃးၵမ်ႉ ႁဝ်းတိူင်ႇသင်ၵေႃႈ ယွၼ်းသင်ၵေႃႈလႆႈ။ မိူၼ်ၵၼ် ပေႃးဝႃႈမႃးႁူပ်ႉၸူး သႃႇသၼႃႇသွင်မဵဝ်းၼႃႇ ၵေႃႈတေမိူၼ်ၵၼ်ၼႃႇ ဝႃႈႁဝ်းတေလီ မၼ်းမီးတီႈၶဝ်ၽၢၼ်ႇသၢင်းပဵၼ်မႃး၊ မီးတီႈၽီၽၢၼ်ႇသၢင်းပဵၼ်မႃး။ ပေႃးသႃႇသၼႃႇပုင်ႇၼႃႇ မီးတီႈၶုၼ်သၢင်သၢင်ႇၽၢၼ်းပဵၼ်မႃး ႁဝ်းတေလီ။ ပေႃးတေႁၢႆႉၼႆၵေႃႈ မီးတီႈၶုၼ်သၢင် ဢမ်ႇၼၼ် ၶုၼ်ၽီၼႆႉ ၽၢၼ်ႇသၢင်းပဵၼ်မႃး ႁႂ်ႈႁဝ်းလီႁဝ်းႁၢႆႉ ႁႂ်ႈႁဝ်းၵၢမ်ႇလီ ႁႂ်ႈႁဝ်းၵၢမ်ႇႁၢႆႉ ႁႂ်ႈႁဝ်းလိူတ်ႇ ႁႂ်ႈႁဝ်းမႆႈ ဢမ်ႇၼၼ် ႁႂ်ႈႁဝ်းၵတ်းယဵၼ်။ ပွင်ႇဝႃႈ ၵႂႃႇပိုင်ႈဢိင်တၢင်းၼွၵ်ႈ လွၼ်ႉလွၼ်ႉ။ သႃႇသၼႃႇတၢင်ႇမဵဝ်းၵေႃႈမိူၼ်ၵၼ်၊ သႃႇသၼႃႇတီႈဢၼ်မီးယူႇၼႂ်းလေႃးၵႃႉၼႆႉ ၵေႃႈငၢႆႈမိူၼ်ၵၼ်ၵူၺ်း၊ ၵူၺ်းၵႃႈ ၸိုဝ်ႈၶုၼ်ၽီၶဝ် လႄႈ ၸိုဝ်ႈသၢင်ၶဝ်ၼၼ်ႉ ပိူင်ႈၵၼ်ၵူၺ်း။ ပေႃးဝႃႈမႃးႁူမ်ႈႁူပ်ႉၸူးယဝ်ႉၼႆ ၵေႃႈပွင်ႇဝႃႈ ပိုင်ႈဢိင်တၢင်းၼွၵ်ႈ တေပူၼ်ႉတုၵ်ႉၶလႆႈ တေလႆႈပိုင်ႈဢိင်တၢင်းၼွၵ်ႈ။ ပေႃးဝႃႈ လႆႈလူႇလႆႈဝႆႈလႆႈလွင်းလႄႈယဝ်ႉၼႆ ၶုၼ်ၽီၶဝ် ၶုၼ်သၢင်ၶဝ် ၸူမ်းသိူဝ်းၼႆၵေႃႈ တေပၼ်သူး ပၼ်ရၢင်းဝၼ်း ၼႃႇ ပုင်ႇၶဝ်တေၶဝ်ႈၸႂ်ၸိူင်ႉၼၼ်။ ၵေႃႈၼႆ ပေႃးဝႃႈ ဢမ်ႇလႆႈပူႇၸေႃႇ ဢမ်ႇလႆႈဝႆႈသႃ ဢမ်ႇလႆႈတိူင်ႇ လႆႈဝႆႈလႆႈၵၢဝ်ႇ ဢမ်ႇလႆႈႁၢင်ႈႁႅၼ်းသင် လူႇဢၢပ်ႈမႅင်ႇပၼ် ၶုၼ်ၽီၶဝ်ၵေႃႈ တေဢမ်ႇၵျိူၵ်ႈ။ ပေႃးဢမ်ႇၵျိူၵ်ႈၵေႃႈၼႆ ပွင်ႇဝႃႈ ပၼ်တၢမ်ႇၼႃႇ ပၼ်တၢမ်ႇ။ ၵေႃႈၼၼ်ႉလႄႈ တၢမ်ႇတီႈဢၼ်လႆႈမႃးၼၼ်ႉ ယွၼ်ႉဝႃႈ ၶုၼ်ၽီ ဢမ်ႇၼၼ် ၶုၼ်သၢင်ၶဝ် ႁဵတ်းပဵၼ်ပၼ်မႃး ယွၼ်ႉဝႃႈ ႁဝ်းႁဵတ်းဢမ်ႇလီ။ ဢၼ်တီႈႁဝ်းဝႃႈ လႆႈလီ ပဵၼ်ၸူၵ်ႈပဵၼ်လၢပ်ႈ လႆႈလီလႆႈတွၼ်း လႆႈၵျႃႉလႆႈပဵၼ် တင်းမူတ်းတင်းသဵင်ႈၼၼ်ႉ ယွၼ်ႉဝႃႈ ၶုၼ်ၽီ ဢမ်ႇၼၼ် ၶုၼ်သၢင်ၶဝ် ၽၢၼ်ႇသၢင်းပဵၼ်မႃး ႁႂ်ႈႁဝ်းလႆႈလီ ပိုင်ႈဢိင်ၸိူင်ႉၼၼ်ၼႆ။ ဢၼ်ၼႆႉ ႁဝ်းဝႃႈ သႃႇသၼႃႇၼွၵ်ႈၼႃႇ သႃႇသၼႃႇလေႃးၵႃႉ မၼ်းပဵၼ်ၸိူင်ႉၼႆယူႇ။ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵိူတ်ႇၶိုၼ်ႈမႃးၼႂ်းၵမ်ႇၽႃႇၼႆႉၵေႃႈယဝ်ႉ ဢမ်ႇၵိူတ်ႇၶိုၼ်ႈမႃးၼႂ်းၵမ်ႇၽႃႇၼႆႉၵေႃႈယဝ်ႉ တၢင်းယုမ်ႇယမ်ၸိူင်ႉၼႆ ဢမ်ႇၸၢင်ႈဢဝ်ႁၢႆလႆႈ။ ၵွပ်ႈဝႃႈ မၼ်းပဵၼ်ဢၵျၢင်ႉၶွင်ၵူၼ်း ဢၵျၢင်ႉၶွင်ၵူၼ်း။ တိတ်ႉထိမၼ်းၼႃႇ တိတ်ႉထိၼႆႉ ၵေႃႈမုၼ်ထီးၼႆႉ ႁေႃးမွၵ်ႇလၢတ်ႈဝႆႉသေဝႃႈ တိတ်ႉထိ တၢင်းယုမ်ႇယမ်ၼႆႉ ဢဝ်လႆႈ ဢဝ်ဢွၵ်ႇယၢပ်ႇၼႃႇဝႃႈၼႃႇ ၸႂ်ၵူၼ်းႁဝ်းၼႆႉၼႃႇ ဢဝ်ယၢပ်ႇၼႃႇ။ ၵေႃႈမုၼ်ၵႆႉၶႆႈယူႇဝႃႈ ၵူၼ်းၵေႃႉၼိုင်ႈ မၼ်းယုမ်ႇယမ်ဝႃႈ ပေႃးဝႃႈထိုင်ပီမႂ်ႇ ထိုင်ဝၼ်းလီဝၼ်းမျၢတ်ႈ တီႈၶဝ်လႆႈထိူဝ်ၶေႃးၵႆႇယဝ်ႉ တေလႆႈၵုသူဝ်ႇ ထိူဝ်ၶေႃးၵႆႇ လူႇဢၢပ်ႈၶုၼ်ၽီၶုၼ်သၢင်ၶဝ်ယူႇ တေဢဝ်လဵၵ်ႉတေႃႇပေႃးယႂ်ႇ လၢတ်ႈဝႃႈယႃႇႁဵတ်း မၼ်းလီ မၼ်းပဵၼ်ၵၢၼ်ၶႃႈႁႅမ်တူဝ်ၸႂ်ပိူၼ်ႈ ပိူၼ်ႈၵေႃႈၵူဝ်တၢႆ ႁဝ်းၵေႃႈၵူဝ်တၢႆၼႆ ဢမ်ႇယုမ်ႇ ၵေႃႈသင်ၶဝ်ယုမ်ႇၽီၼႃႇ ယုမ်ႇ ပေႃးႁဵတ်းၼႆၼႃႇ ၽီတေမူၼ်ႈ တေသိူဝ်း တေၵျေႃႇ တေပၼ်တၢင်းလီ တၢင်းၸူၵ်ႈလၢပ်ႈၼႆ ၵေႃႈမိူၼ်ဝႃႈ ဢဝ်ၵူၼ်းၵေႃႉၼႆႉၵႂႃႇသႂ်ႇၶွၵ်ႈႁႂ်ႈ 20 ပီၼႆ ဢမ်ႇပၼ်ႁဵတ်းၼႆ ၽိူဝ်ႇဝႃႈဢဝ်ဢွၵ်ႇၶွၵ်ႈမႃးယဝ်ႉၼႆ သမ်ႉမႃးႁဵတ်းၶိုၼ်းမိူၼ်ၵဝ်ႇၼႆ ၵေႃႈဝႃႈတိတ်ႉထိဢၼ်ၼၼ်ႉၼႆႉ မေႃးႁဢၼ်ၼၼ်ႉၼႆႉ မၼ်းဢဝ်ယၢပ်ႇ ဢဝ်ဢွၵ်ႇယၢပ်ႇသေပိူၼ်ႈၼႆ ဢဝ်ဢွၵ်ႇယၢပ်ႇသေပိူၼ်ႈ။ ၵေႃႈၼၼ်ႉလႄႈ တၢင်းယုမ်ႇယမ်ၸိူင်ႉၼႆၼႆႉၼႆႉ မၼ်းပဵၼ်ၶွင်ၵိုၵ်းၵပ်းလေႃးၵ ၵိုၵ်းၵပ်းဢဝိၸ်ႉၸႃႇၼၼ်ႉၼႃႇ ဢမ်ႇႁူႉ ဢမ်ႇႁူႉ ဢမ်ႇႁၼ်ၼႃႇ ဢမ်ႇႁူႉ ဢမ်ႇႁၼ်ဢၼ်တႄႉ ပိုင်ႈဢိင်တၢင်းၼွၵ်ႈ ၵိုတ်းထၢင်ႇဝႃႈတၢင်းၼွၵ်ႈၼႆႉ တေပၼ်လီ ပၼ်ႁၢႆႉ တေလီ ႁဝ်းတေလီၵေႃႈ တၢင်းၼွၵ်ႈပၼ် ႁဝ်းတေႁၢႆႉၼႆၵေႃႈ တၢင်းၼွၵ်ႈပၼ်ၼႆ။ ဢၼ်ၼၼ်ႉဝႃႈ သႃႇသၼႃႇလေႃးၵ ပဵၼ်ယူႇမီးယူႇၸိူင်ႉၼႆတႃႇသေႇ။ ၵမ်းၼႆႉ တၢင်းယုမ်ႇယမ်ၶွင်ပုတ်ႉထ ပဵၼ်ၸိူင်ႉႁိုဝ်။ လွင်ႈယုမ်ႇယမ်ၸိူဝ်းၼႆႉ တီႈဝႃႈမႃးၼႆႉ ႁဝ်းဝႃႈႁဝ်းၵိူတ်ႇပဵၼ်ၵူၼ်းပုတ်ႉထၽႃႇသႃႇၼႆႉ ႁဝ်းယင်းၽႄဢမ်ႇလႆႈဝႃႈ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈသွၼ် ဢၼ်ၼႆႉပဵၼ်သႃႇသၼႃႇလေႃးၵ ပဵၼ်ပိင်ႈထုင်း ပဵၼ်တီႈဢၼ်ၵပ်းၸပ်းၼမ်းမႃး ၼႂ်းတူင်ႇဝူင်းၵူၼ်း ၼႂ်းဝၢၼ်ႈ ၼႂ်းဝဵင်း ၼႂ်းၶူင်ႇ ၼႂ်းသူၼ် ၼႂ်းၸိုင်ႈမိူင်းႁဝ်း ဢၼ်ၼႆႉပဵၼ်ၶွင်ၵဝ်ႇ ဢၼ်ၼႆႉတီႈဝႃႈယုမ်ႇယမ်ထႅင်ႈမဵဝ်း တီႈမၼ်းပိူင်ႈ ဢၼ်ၼႆႉႁဝ်းပဵၼ်ၶွင်မႂ်ႇ ႁဝ်းပဵၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ မၢင်ပွၵ်ႈႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ႁဝ်းယင်းၽႄဢမ်ႇလႆႈ ယႅၵ်ႈဢမ်ႇဢွၵ်ႇၼႆႉ။ ၵေႃႈၼႆ ပေႃးဝႃႈႁဝ်းမႃးထွမ်ႇထမ်းတၢမ်းသွၼ်ၽြႃးပဵၼ်ၸဝ်ႈ ႁဝ်းမႃးၽိုၵ်းထမ်း ၽိုၵ်း သမ်ႇမႃႇတိတ်ႉထိ ဝႃႈႁၼ်ထုၵ်ႇမႅၼ်ႈ ႁၼ်ၸိုဝ်ႈၸႂ်ႈ ဢၼ်တႄႉဢၼ်မၢၼ်ႇဢၼ်ၸႅတ်ႈၼႃႇၼႆႉ ႁဝ်းတေၽႄဢွၵ်ႇ။ ပေႃးႁဝ်းၽႄဢွၵ်ႇယဝ်ႉၼႆႉ ႁဝ်းတေမၼ်ႈၸႂ်ယုမ်ႇယမ်တူဝ်ၵဝ်ႇ ယုမ်ႇယမ်ၽြႃးပဵၼ်ၸဝ်ႈၶိုၼ်ႈမႃးတင်းၼမ်ၼႃႇ။ ယဝ်ႉၵေႃႈ ႁဝ်းတေဢမ်ႇပေႃးလႆႈ ၽႄၶၢဝ်းယၢမ်းသေ ၵႂႃႇသုၵ်ႉယုင်ႈၸွမ်းသိင်ႇထုင်းတၢင်ႇတၢင်ႇ ၵူႈမဵဝ်းမဵဝ်း တီႈဢၼ်ပဵၼ်ယူႇမီးယူႇၼႂ်းလေႃးၵၼၼ်ႉၼႆႉ ဢၼ်ၼၼ်ႉၵေႃႈ ပဵၼ်ၽွၼ်းလီၼႃႇ။ ပုတ်ႉထၸဝ်ႈ ႁေႃးဝႆႉၼႂ်းသုတ်ႉတၢၼ်ႇသုတ်ႈၼိုင်ႈ ႁွင်ႉဝႃႈ ဢုပတ်ႉၸတၼသုတ်ႉတၢၼ်ႇ။ ဢုပတ်ႉၸတၼသုတ်ႉတၢၼ်ႇၼၼ်ႉ မီးပႃႇလိဝႃႈ ၵမ်ႇမတ်ႉသယၵႃႇမယင်ႇ ၽိၵ်ႉၶဝေႇ ၵမ်ႇမထႃႇယႃႇထႃႇ ၵမ်ႇမယေႃးၼိ ၵမ်ႇမပၼ်ႇထု ၵမ်ႇမပတိသရၼႃႇ ယင်ႇၵမ်ႇမင်ႇ ၵလယႃႇၼင်ႇဝႃႇ ပႃႇပၵင်ႇဝႃႇ တသ်ႉသ ထႃႇယႃႇထႃႇ ၽဝိသ်ႉသႃႇမိ။ ၵႂၢမ်းပႃႇလိၼႃႇ ၵႂၢမ်းပႃႇလိ ဢၼ်ၼႆႉပဵၼ်ၵႅၼ်ႇလၵ်း လွၼ်ႉၵႅၼ်ႇသႃႇသၼႃႇ ၶႂၢမ်းသွၼ်ၽြႃးပဵၼ်ၸဝ်ႈ။ ပေႃးမႃးႁူမ်ၸူးလၢတ်ႈၵေႃႈဝႃႈ သႃႇသၼႃႇၶႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ဢမ်ႇယုမ်ႇၸိူင်ႉၼၼ် ဢမ်ႇယုမ်ႇၸိူင်ႉၼၼ်။ ယုမ်ႇဝႃႈ ယုမ်ႇႁႃႉ ယုမ်ႇၵမ်ႇမ ၵမ်ႇမ ပွင်ႇဝႃႈ လွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇ တၵႃႇၶဝ်ဝႃႈ ဢေႃးၵႃႇသၵေႃႈလီ ဢမ်ႇၼၼ် ၵၼ်ႇတေႃး ဢရိယၸဝ်ႈၵေႃႈလီ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယုမ်ႇတီႈၼႆႈဢႃႉ။ တေလီၵေႃႈ ယူႇတီႈၵႃႇယၵမ်ႇ ၵၢၼ်ႁဵတ်းၵၢၼ်သၢင်ႈၶွင်ႁဝ်း၊ တေလီၵေႃႈ ယူႇတီႈဝၸီႇၵမ်ႇ လွင်ႈလၢတ်ႈလွင်ႈၸႃ တၢင်းလၢတ်ႈတၢင်းၸႃၶွင်ႁဝ်း၊ တေလီၵေႃႈ ယူႇတီႈမၼေႃးၵမ်ႇ လွင်ႈဝူၼ်ႉ လွင်ႈဝူၼ်ႉလီၶွင်ႁဝ်းၼၼ်ႉၼႃႇ၊ လွင်ႈၸႂ်ၶွင်ႁဝ်းလီၼၼ်ႉၼႃႇ ယူႇတီႈၼႆႈ။ သမ်ႉတေႁၢႆႉၵေႃႈ မိူၼ်ၵၼ်ၼႃႇ၊ လုၵ်ႉတီႈၼႆႈသေလႄႈ ပဵၼ်ၵႂႃႇၵူၺ်းၼႆ။ ႁၢႆႉၵေႃႈ ယူႇတီႈၵမ်ႇမၼႆႉ ပဵၼ်ၵႂႃႇ၊ လီၵေႃႈ ယူႇတီႈၵမ်ႇမၼႆႉသေ ပဵၼ်ၵႂႃႇၼႆ။ ဢၼ်ၼႆႉဝႃႈ သႃႇသၼႃႇ ၶႂၢမ်းသွၼ်ၽြႃးပဵၼ်ၸဝ်ႈ ဝႃႈၸုၵ်းမၼ်ႈယူႇတီႈၵမ်ႇမ လွင်ႈႁဵတ်းတၢင်းသၢင်ႈ သၢမ်ပိူင်ၼႆႉသေလႄႈ ပဵၼ်တီႈယုမ်ႇယမ် သတ်ႉထႃႇႁႅင်းယႂ်ႇ ယဝ်ႉၵေႃႈ ၸုၵ်းမၼ်ႈယူႇတီႈၼႆႈၼႆ။ ဢၼ်ၼၼ်ႉဝႃႈ သတ်ႉထႃႇ တၢင်းယုမ်ႇယမ်ၶွင်ၵူၼ်းပုတ်ႉထၽႃႇသႃႇ။ သတ်ႉထႃႇ သတ်ႉထႃႇၼွၵ်ႈသႃႇသၼႃႇလႄႈ သႃႇသၼႃႇၼႂ်းသႃႇသၼႃႇၵေႃႈ ပိူင်ႈၵၼ်ၼႃႇ။ သတ်ႉထႃႇ လွင်ႈယုမ်ႇယမ်ၶွင်သႃႇသၼႃႇၼွၵ်ႈသႃႇသၼႃႇၼႆႉဝႃႈ ယုမ်ႇယမ်ဝႃႈ မၼ်းပဵၼ်ၸိူင်ႉၼၼ်ၼႆၼႃႇ။ တေလီၵေႃႈ ယွၼ်ႉဝႃႈၽီၶဝ်ၸူမ်းသိူဝ်း တီႈႁဝ်းႁဵတ်းလီသေၵေႃႈ ၶဝ်ၸင်ႇၵွႆႈပၼ်ႁဝ်းလီ။ ယုမ်ႇယမ်ဝႃႈ တီႈႁဝ်းႁၢႆႉ တီႈႁဝ်းၵၢမ်ႇလီ တီႈႁဝ်းပဵၼ်ဢၼ်ၼၼ်ႉဢၼ်ၼႆႉ ယွၼ်ႉဝႃႈၽီသၢင်ႈၽၢၼ်ႇပဵၼ်မႃး ႁဵတ်းႁႂ်ႈႁဝ်းပဵၼ် ယွၼ်ႉဝႃႈႁဝ်းဢမ်ႇႁဵတ်းလီၼႆ။ ဢၼ်ၼၼ်ႉဝႃႈ တၢင်းယုမ်ႇယမ်ပၵ်းဝႆႉယူႇတီႈၼၼ်ႈ။ ၵူၺ်းၵႃႈ သတ်ႉထႃႇၼႂ်းသႃႇသၼႃႇပုတ်ႉထၼႆႉ တၢင်းယုမ်ႇယမ်ၼႆႉ ပဵၼ်မၼ်းၼင်ႇၶူဝ်လႆၼႃႇၶႃႈ၊ ဢမ်ႇၸႂ်ႈဝႃႈ တီႈသုတ်းတီႈသဵင်ႈမၼ်းၼႃႇ၊ ပဵၼ်ၼင်ႇၶူဝ်လႆ။ တႃႇတေဝႃႈ ႁႂ်ႈၸၢမ်းႁဵတ်းတူၺ်းၼႆႉ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈသွၼ်ၼႃႇ၊ ၽြႃးပဵၼ်ၸဝ်ႈၵေႃႈဝႃႈ လၢတ်ႈဝႃႈ ႁႂ်ႈယုမ်ႇၸိူင်ႉၼႆၼႃႇၼႆၵေႃႈ ပႆႇဝႃႈ ထွမ်ႇတူၺ်း ဝူၼ်ႉတူၺ်း ၸၢင်ႈၼိူင်းတူၺ်းၼႆႉ၊ ၸၢင်ႈဝူၼ်ႉတူၺ်း ၸၢင်ႈၼိူင်းတူၺ်းယဝ်ႉၼႆႉ ဢဝ်ၵႂႃႇႁဵတ်းတူၺ်းၼႆႉ။ ပေႃးႁဵတ်းတူၺ်းဢႃႉ မၼ်းႁၼ်ၵၢမ်ႇတႃႁင်းတူဝ် ၸင်ႇၵွႆႈယုမ်ႇတႄႉၼႆႉ။ ဢၼ်ၼႆႉ သတ်ႉထႃႇၼႂ်းသႃႇသၼႃႇပုတ်ႉထ။ မိူၼ်ၸိူင်ႉၼင်ႇ ႁဝ်းမႃးၼင်ႈတြႃး ဢၼတ်ႉတ ဢၼတ်ႉတယူႇ ထွမ်ႇဝႃႈ မၼ်းၵေႃႈလႅပ်ႈၸႂ်ႈဝႆႉ ပဵၼ်ဝႆႉတႄႉဢႃႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ယႃႇႁႂ်ႈၵိုတ်းယူႇတီႈႁဝ်းဝႃႈ ယုမ်ႇယမ်ဝႃႈ ၸႂ်ႈတႄႉ ဢမ်ႇၵိုတ်းယူႇတီႈၼၼ်ႈ။ သတ်ႉထႃႇႁဝ်း ပႆႇၵိုတ်း ပႆႇယင်ႉ ပႆႇၸူမ် ပႆႇလူင်း ပၵ်းမၼ်ႈယူႇတီႈၼၼ်ႈၵူၺ်းၼႆႉ ႁဝ်းတေလႆႈသိုပ်ႇၵႂႃႇထႅင်ႈ ၵႃႇယၵမ်ႇ ႁဵတ်းႁႂ်ႈမၼ်းထိုင်တူဝ်ထိုင် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁဵတ်းႁႂ်ႈမၼ်းထိုင်တူဝ် ထိုင်ၸႂ် ထိုင်သူပ်း ထိုင်ၵႂၢမ်းႁဝ်း ႁႂ်ႈမၼ်းထိုင်တီႈထိုင်လႅၼ်မၼ်း။ ပေႃးမၼ်းထိုင်တီႈထိုင်လႅၼ်ယဝ်ႉ တူဝ်ထူပ်း တႃႁၼ် တႃသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပႁၼ် တႃဝူၼ်ႉႁူႉ သမ်ႇမႃႇသင်ႇၵပ်ႉပၵေႃႈ ဝူၼ်ႉၵိုဝ်းၸႂ် ၸႂ်မၼ်းယွမ်းႁပ်ႉၶိုၼ်ႈမႃးတႄႉတႄႉယဝ်ႉၼႆႉ ၸင်ႇၵွႆႈယုမ်ႇထႅင်ႈဢၼ်ၼိုင်ႈၼႆႉ ႁဝ်းဝႃႈယုမ်ႇလိုၵ်ႉၶိုၼ်ႈမႃး။ ပေႃးဝႃႈ ၸၢမ်းႁဵတ်းတူၺ်းၼႆႉ ၸင်ႇယုမ်ႇၼႆႉ ဢၼ်ၼႆႉဝႃႈ သတ်ႉထႃႇၼႂ်းသႃႇသၼႃႇၼႆႉ တေပိူင်ႈၵၼ်တင်းသႃႇသၼႃႇၼွၵ်ႈ သတ်ႉထႃႇၼႂ်းၼွၵ်ႈသႃႇသၼႃႇၼႃႇ။ ၵေႃႈလႄႈ ၽြႃးပဵၼ်ၸဝ်ႈဝႃႈ ႁဝ်းတင်းလၢႆၼႆႉ ၵူႈၵေႃႉၵူႈၵူၼ်းၼႆႉ မီးၵမ်ႇမ လွင်ႈႁဵတ်းတၢင်းသၢင်ႈၼႆႉ ပဵၼ်ၶွင်တူဝ်ၵဝ်ႇ။ လႄႈၵေႃႈ ႁဝ်းဝူၼ်ႉတူၺ်းၼႃႇ ႁဝ်းႁဵတ်းလီၵေႃႈ ႁဝ်းလီႁင်းႁဝ်းဢႃႈ၊ ႁဝ်းႁဵတ်းႁၢႆႉၵေႃႈ ႁဝ်းႁၢႆႉႁင်းႁဝ်းဢႃႈ။ ႁဝ်းဝူၼ်ႉလီၼႆ ၸႂ်ႁဝ်းၵေႃႈလီႁင်းႁဝ်း၊ ႁဝ်းဝူၼ်ႉႁၢႆႉၼႆ ၸႂ်ႁဝ်းၵေႃႈဝူၼ်ႉႁၢႆႉႁင်းၵူၺ်း။ ဢမ်ႇမီးၽႂ်မႃးၽၢၼ်းသၢင်ႈသၢင်ႈပဵၼ်၊ ဢမ်ႇမီးၽီ ဢမ်ႇမီးသၢင်ၵေႃႉလႂ် မႃးသၢင်ႈၽၢၼ်သၢင်ႈပဵၼ်ဝႃႈ ႁႂ်ႈၸႂ်ႁဝ်းႁၢႆႉ ႁႂ်ႈတူဝ်ႁဝ်းႁၢႆႉ ဢမ်ႇမီး။ မီးၵႃႈဝႃႈ ႁဝ်းႁဵတ်းႁဝ်းၵူၺ်းဢႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ မီးတီႈသၢမ်ပိူင်ၼႆႉ ႁင်းၵူၺ်းၼႆႉ။ ၵေႃႈၼၼ်ႉလႄႈ ပုတ်ႉထသႃႇသၼႃႇ သႃႇသၼႃႇၽြႃးပဵၼ်ၸဝ်ႈ သွၼ်ႁဝ်းႁႂ်ႈၸုၵ်းမၼ်ႈယူႇတီႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ပဵၼ်ပိူင်လူင်မၼ်းၼႆႉၼႃႇ။ ၵမ်ႇမထႃႇယထႃႇၼႆႉ ၵႂၢမ်းပႃႇလိဝႃႈ ထမ်ႇမထႃႇယ ႁဝ်းၼၼ်ႉၼႃႇ မီးၵမ်ႇမၼႆႉ ပဵၼ်သိုပ်ႇၼႆႉဝႃႈ ပဵၼ်ၸိူဝ်ႉသိုပ်ႇ ပဵၼ်သၢႆသိုပ်ႇၼႆႉၼႃႇ ပဵၼ်သၢႆသိုပ်ႇ။ မိူၼ်ၸိူင်ႉၼင်ႇႁဝ်းဝႃႈ ႁဝ်းလုၵ်ႉတီႈပေႃႈ တီႈပေႃႈထဝ်ႈ မႃးထိုင်ပေႃႈႁဝ်း မႄႈႁဝ်း မႃးထိုင်ႁဝ်းၼႆႉ ပဵၼ်သၢႆသိုပ်ႇ။ ႁဝ်းမီးၵမ်ႇမ လွင်ႈႁဵတ်းတၢင်းသၢင်ႈၼႆႉ ပဵၼ်သၢႆသိုပ်ႇ။ ဝူၼ်ႉတူၺ်း တႄႇဢဝ်ၵိူတ်ႇမႃးထိုင်မိူဝ်ႈလဵဝ်ၼႆႉ ႁဝ်းမီးလွင်ႈလၢတ်ႈ လွင်ႈႁဵတ်း လွင်ႈဝူၼ်ႉ ဢၼ်ၼႆႉပဵၼ်သၢႆသိုပ်ႇမႃးႁၼ်တေႃႇၼႆႉ ဢမ်ႇမီးသင် ပဵၼ်သၢႆသိုပ်ႇ ဢၼ်လိုၵ်ႉလမ်ႇသေၼႆႉထႅင်ႈ။ မီးၽႂ်မႃးသိုပ်ႇပၼ်ႁဝ်းလႆႈ၊ မီးတီႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ပဵၼ်သၢႆသိုပ်ႇၼႃႇ။ ထမ်ႇမထႃႇယထေႃး ထမ်ႇမထႃႇယထႃႇၼႆႉ ပေႃးဝႃႈ မီးၵမ်ႇမၼႆႉ ပဵၼ်သၢႆသိုပ်ႇ ၽႂ်ဢမ်ႇသိုပ်ႇပၼ်ၽႂ်လႆႈၼႃႇ၊ ၽႂ်ဢမ်ႇသိုပ်ႇပၼ်ၽႂ်လႆႈ၊ ႁဝ်းၵေႃႉလဵဝ်ႁင်းၵူၺ်း။ ယဝ်ႉၵေႃႈ သိုပ်ႇၽႂ်သိုပ်ႇမၼ်းၼႃႇ၊ ႁဝ်းႁူႉဝႃႈ ဢၼ်လႂ်လီ ဢၼ်လႂ်ႁၢႆႉၼႆႉ ႁဝ်းသိုပ်ႇဢၼ်လီ ဝႄႈဢၼ်ႁၢႆႉၼႃႇၵူၺ်း။ ႁဝ်းဝႃႈသၢႆသိုပ်ႇၼႃႇ။ ၵမ်ႇမယေႃးၼိၼႃႇ၊ ၵမ်ႇမယေႃးၼိ ပွင်ႇဝႃႈ ႁဝ်းမီးၵမ်ႇမ လွင်ႈႁဵတ်းတၢင်းသၢင်ႈၼၼ်ႉ ပဵၼ်တီႈၵိူတ်ႇ ပဵၼ်တီႈၵေႃႇၵိူတ်ႇၼႆႉ။ ႁဝ်းဢမ်ႇတေဝူၼ်ႉၵႆဢႃႈ ဝႃႈတိုၼ်ႇၶိုၼ်ႈမႃးၵၢင်ၼႂ်ၸဝ်ႉ ပေႃးဝႃႈႁဝ်းဝူၼ်ႉလီ ဢၼ်ၼၼ်ႉဝႃႈ ယေႃးၼိဝႃႈ ၵိူတ်ႇဢႃႈ ၵိူတ်ႇလီၶိုၼ်ႈမႃး။ ပေႃးဝႃႈႁဝ်းဝူၼ်ႉၸႂ်လိူတ်ႇၸႂ်မႆႈၼႆႉ ယေႃးၼိဝႃႈ ၵမ်ႇမယေႃးၼိ ပေႃးဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶဝ်ၵေႃႈ လိူတ်ႇလိူတ်ႇမႆႈမႆႈ ဢမ်ႇလီဢႃႈ။ တင်းဝၼ်းၵေႃႈ တေပဵၼ်ၼၼ်ၼႃႇ။ ၸိူင်ႉၼၼ် ၵမ်ႇမယေႃးၼိၼႆႉ ဢမ်ႇမီးၽႂ်မႃးႁဵတ်းႁႂ်ႈႁဝ်းလိူတ်ႇႁဝ်းမႆႈလႆႈ။ မၼ်းမီးတီႈႁဝ်းၼႆႉ ၵမ်ႇမယေႃးၼိၼႆႉ။ ၵမ်ႇမၽၼ်ႇထုၼႆႉ ၵမ်ႇမၽၼ်ႇထု ပွင်ႇဝႃႈ ႁဝ်းမီးၵမ်ႇမ လွင်ႈႁဵတ်းတၢင်းသၢင်ႈၼၼ်ႉ ပဵၼ်ၸိူဝ်ႉၽၼ်းၼႆႉ ဝၢၼ်ႇၵႃႈၸိူင်ႉႁိုဝ်ၼႆႉ ၵေႃႈတေလႆႈၸိူင်ႉၼၼ်။ ႁဝ်းႁဵတ်းၶဝ်ႈၵေႃႈလႆႈၶဝ်ႈ၊ ႁဵတ်းၼႃးၵေႃႈလႆႈၼႃး၊ ႁဵတ်းထူဝ်ႇၵေႃႈလႆႈထူဝ်ႇၼႆႉ၊ ႁဵတ်းႁၢႆႉၵေႃႈလႆႈႁၢႆႉ၊ ႁဵတ်းလီၵေႃႈလႆႈလီ။ ဢမ်ႇမီးၽႂ်မႃးၽၢၼ်ႇသၢင်ႈသၢင်ႈပဵၼ်ပၼ်ႁဝ်း။ ဢၼ်ၼၼ်ႉဝႃႈ ၵမ်ႇမၽၼ်ႇထုၼႆႉ။ ၵွပ်ႈၼၼ်လႄႈ တင်းဝၼ်းတင်းဝၼ်းၶွင်ႁဝ်း ပေႃးႁဝ်းႁူႉႁဝ်းၶဝ်ႈၸႂ်ၸိူင်ႉၼႆယဝ်ႉၼႆ ႁဝ်းတေဢမ်ႇဝူၼ်ႉႁၢႆႉဢႃႈ။ ၵွပ်ႈဝႃႈ ပေႃးဝူၼ်ႉႁၢႆႉ ဝူၼ်ႉလီၵေႃႈယဝ်ႉ ဝူၼ်ႉႁၢႆႉၵေႃႈယဝ်ႉ မၼ်းမီးၽူၼ်ၼႃႇ မီးဢၵျွင်းတြႃး မၼ်းမီးတီႈတီႉၶိူၵ်ႈႁဝ်းတင်းမူတ်းဢႃႈ။ ႁဵတ်းႁၢႆႉၼႆႉ မၼ်းတီႉၶိူၵ်ႈတူဝ်ႁဝ်း၊ လၢတ်ႈႁၢႆႉၼႆႉ မၼ်းတီႉၶိူၵ်ႈတူဝ်ႁဝ်း၊ ဝူၼ်ႉႁၢႆႉၼႆႉၵေႃႈ တီႉၶိူၵ်ႈတီႈၸႂ်ႁဝ်း။ ၵွပ်ႈၼၼ်လႄႈ ၵူၼ်းတီႈဢၼ်ႁူႉလၵ်း ႁူႉၵႅၼ်ႇ လွၼ်ႉၵႅၼ်ႇၶႂၢမ်းသွၼ် ၶႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉၼႆႉ တေဝူၼ်ႉလီၵူၺ်း၊ တေလၢတ်ႈလီၵူၺ်း၊ တေႁဵတ်းလီၵူၺ်း။ ၵွပ်ႈဝႃႈ ႁဝ်းၼၼ်ႉ ပဵၼ်ၵေႃႉႁပ်ႉ ပဵၼ်ၵေႃႉႁဵတ်းၼႃႇ၊ ပဵၼ်တင်းၵေႃႉႁပ်ႉ လႄႈ ပဵၼ်ၵေႃႉႁဵတ်း၊ ပဵၼ်ၵေႃႉႁဵတ်း ပဵၼ်ၵေႃႉလၢတ်ႈ ပဵၼ်ၵေႃႉဝူၼ်ႉ ပဵၼ်ၵေႃႉၶၢမ်ႇ။ ပေႃးဝႃႈမၼ်းလီၼႆၵေႃႈ မၼ်းၵေႃႈလီ၊ ပေႃးမၼ်းႁၢႆႉၼႆၵေႃႈ ႁဝ်းၵေႃႈႁၢမ်ႈႁၢႆႉၵူၺ်းၼႆ။ ဢၼ်ၼၼ်ႉဝႃႈ ပေႃးဝႃႈႁဝ်းႁဵတ်းသင်ၵေႃႈပဵၼ်ၼၼ်။ ဢၼ်ၼၼ်ႉဝႃႈ ႁွင်ႉဝႃႈ ၵမ်ႇမၽၼ်ႇထုၼႆႉ။ ၵမ်ႇမပတိသရၼႃႇၼႆႉ ၵမ်ႇမပတိသရၼႃႇ တီႈပိုင်ႈတင်းမူတ်းၼႆႉ မီးသင်ဝႃႈ ႁဝ်းမီးသင် မီးၵမ်ႇမ လွင်ႈႁဵတ်းတၢင်းသၢင်ႈ လွင်ႈဝႃႇၸႃႇၵႂၢမ်းလၢတ်ႈၶွင်ႁဝ်း လႄႈ ၸႂ်ၼႆႉ ပဵၼ်တီႈပိုင်ႈ ပဵၼ်တီႈပိုင်ႈ။ တၢင်ႇမဵဝ်းၼႆႉ ဢဝ်ပဵၼ်တီႈပိုင်ႈဢမ်ႇလႆႈ ပိုင်ႈၽီပိုင်ႈသၢင်ၵေႃႈ ပိုင်ႈဢမ်ႇလႆႈ ၵွပ်ႈဝႃႈ ပေႃးဝႃႈ ဢဝ်ၸွမ်းသမ်ႇသရႃႉ ဢဝ်ၸွမ်းထမ်ႇမတြႃးဝႃႈယဝ်ႉၼႆႉ ၽီၵေႃႈယင်းတိုၵ်ႉ လႄႇဝၢႆႇတၢႆၵိူတ်ႇယူႇ၊ သၢင်ၵေႃႈယင်းတိုၵ်ႉဢမ်ႇပူၼ်ႉတုၵ်ႉၶတၢႆၵိူတ်ႇယူႇၼႆႉ၊ ၵူၼ်းၵေႃႈဢမ်ႇပူၼ်ႉၵိူတ်ႇၵႄႇၸဵပ်းတၢႆၼႆႉ၊ တၢင်ႇၵေႃႉတၢင်ႇၵူႈၵေႃႉ တီႈဢၼ်ပဵၼ်သတ်ႉတဝႃႇၼႂ်းၶူင်းၵၢင်ၼႆႉ ၵေႃႈတူၵ်းယူႇၼႂ်းတၢင်းတုၵ်ႉၶၶုမ်လဵဝ်ၵၼ်ၼႆႉ၊ ၵိူတ်ႇၵႄႇၸဵပ်းတၢႆၼႆႉ ၽႂ်ဢမ်ႇဢဝ်တူဝ်လွတ်ႈလႆႈ ၼွၵ်ႈသေဝႃႈ ၵူၼ်းၵေႃႉၼၼ်ႉ မႃးႁူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈသေၵေႃႈ ႁပ်ႉဢဝ်သႃႇသၼႃႇၽြႃးပဵၼ်ၸဝ်ႈလႆႈၼႆႉ၊ ႁပ်ႉဢဝ်သႃႇသၼႃႇ ၵႂၢမ်းသွၼ်ၽြႃးပဵၼ်ၸဝ်ႈလႆႈ ပွင်ႇဝႃႈႁင်ၼႆႉ ႁပ်ႉဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မႃးဝူၼ်ႉႁူႉႁၼ် ထမ်းတြႃးဢၼတ်ႉတၼႆႉ ဝႃႈႁပ်ႉႁူႉ ဢၼ်ၸႅတ်ႈ ဢၼ်မၢၼ်ႇ ဢၼ်တႄႉၼႆႉ မၼ်းၸင်ႇၵွႆႈဝႃႈ ပူၼ်ႉလွတ်ႈ။ ပေႃးဝႃႈပႆႇႁပ်ႉသႃႇသၼႃႇၽြႃးပဵၼ်ၸဝ်ႈလႆႈၼႆၵေႃႈ မၼ်းၵေႃႈယင်းတိုၵ်ႉပၼ်ႇယူႇၼႆႉ ၽႂ်ၵေႃႈဢမ်ႇပဵၼ်တီႈပိုင်ႈၽႂ်လႆႈၼႆႉ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇဝႃႈ ၵမ်ႇမပတိသရၼႃႇၼႆႉ ႁဝ်းၵူႈၵေႃႉၵေႃႉၼႆႉ မီးၵမ်ႇမ ပဵၼ်တီႈပိုင်ႈ ပဵၼ်တီႈၵိူဝ်းလီ ပဵၼ်တီႈယုၵ်ႉယၢင်ႈၵႂႃႇတၢင်းၼႃႈ။ ပေႃးႁဵတ်းလီၵေႃႈၵႂႃႇတၢင်းၼႃႈ၊ ပေႃးႁဵတ်းႁၢႆႉၵေႃႈထွႆၵႂႃႇတၢင်းလင်ၼႆႉ မီးတီႈႁဝ်းၵူၺ်း။ ၵွပ်ႈၼၼ်လႄႈ သႃႇသၼႃႇပုတ်ႉထၼႆႉ ပဵၼ်သႃႇသၼႃႇသွၼ် ၼိုင်ႈ ၵမ်ႇမ လွင်ႈႁဵတ်းတၢင်းသၢင်ႈသွၼ်၊ ပဵၼ်သႃႇသၼႃႇလွင်ႈသွၼ်လွင်ႈ ဝႃႇယႃႇမ တၢင်းၶတ်းၸႂ်၊ ပဵၼ်သႃႇသၼႃႇသွၼ်လွင်ႈၸႂ်ႉတိုဝ်းၺၢၼ်ႇပၺ်ႇၺႃႇ။ သၢမ်ပိူင်ၼႆႉ ပဵၼ်သႃႇသၼႃႇၵမ်ႇမ လၢတ်ႈလွင်ႈၵမ်ႇမ၊ ပဵၼ်သႃႇသၼႃႇလွင်ႈဝီႇရိယ သွၼ်ႁႂ်ႈၶတ်းၸႂ် တၢင်းလေႃးၵလေႃးၵီႇ သွၼ်ႁႂ်ႈၶတ်းၸႂ် သွၼ်ႁႂ်ႈမီးၺၢၼ်ႇပၺ်ႇၺႃႇၼႆႉ ဢၼ်ႁဝ်းဝႃႈ သႃႇသၼႃႇပုတ်ႉထ တင်ႈၼပ်ႉၼိုင်ႈတီႈလႂ်ၼႆႉ တီႈတူဝ်ႁဝ်းၼႆႉ။ ပေႃးဝႃႈတီႈတူဝ်ႁဝ်း ၼပ်ႉတီႈလႂ် ၼပ်ႉတီႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ သၢမ်ပိူင်ၼႆႉ ၼပ်ႉတီႈၼႆႈၵႂႃႇ။ တေလီတေႁၢႆႉၵေႃႈ မီးတီႈၼႆႈ၊ တေပွႆႇႁႂ်ႈမၼ်းသုၵ်ႉသၵ်ႉၵေႃႈ မီးတီႈၼႆႈ ယူႇတီႈၼႆႈတီႈၼိုင်ႈ။ ယင်ႇၵမ်ႇမင်ႇ ၵရိသႃႇမိ ၵလျႃႇၼင်ႇဝႃႇ ပႃႇပၵင်ႇဝႃႇ တသ်ႉသ ထႃႇယႃႇထေႃး ၽဝိသ်ႉသႃႇမိ ဝႃႈ။ ပုတ်ႉထၸဝ်ႈ သိုပ်ႇလၢတ်ႈဝႃႈ ဢၼ်တီႈဢၼ်ႁဝ်းႁဵတ်းၼၼ်ႉ လီၵေႃႈယဝ်ႉ ႁၢႆႉၵေႃႈယဝ်ႉ ႁဝ်းဢမ်ႇပၢႆႈမၼ်းလႆႈဢႃႈၼႃႈ၊ ႁဝ်းဢမ်ႇပၢႆႈမၼ်းလႆႈ။ မၼ်းၵေႃႈတိုၼ်းမႃး မၼ်းၵေႃႈတိုၼ်းမႃး။ ဢမ်ႇမႃးမိူဝ်ႈၼႆႉၵေႃႈ မႃးမိူဝ်ႈၽုၵ်ႈ၊ မႃးမိူဝ်ႈၽုၵ်ႈၵေႃႈ မႃးမိူဝ်ႈႁိုဝ်းၼႆႉ ဢမ်ႇႁူႉဝႃႈတေမႃးမိူဝ်ႈလႂ်ၼႆႉ။ ၵေႃႈဝႃႈ မၼ်းၵေႃႈပဵၼ် ဢၼတ်ႉတမိူၼ်ၵၼ်ၼႃႇ။ ႁဝ်းႁဵတ်းၵႂႃႇ ပေႃးဝႃႈမၼ်းထိုင်ၶိင်ႇထိုင်ၶၢဝ်း ထိုင်ၽွင်းယၢမ်းမၼ်းၼႆႉ မၼ်းၵေႃႈပၼ်ၽွၼ်းလီမႃး ပၼ်ၽွၼ်းႁၢႆႉမႃး။ ပေႃးဝႃႈပႆႇထိုင်ၼႆၵေႃႈ တေပႂ်ႉတၢင်ႇမဵဝ်း တီႈဢၼ်မၼ်းပၼ်ၽွၼ်းလီယူႇၵွၼ်ႇ။ ၵေႃႈလႄႈ ပုတ်ႉထၸဝ်ႈၸင်ႇဝႃႈ ႁဵတ်းလီၵေႃႈယဝ်ႉ ႁဵတ်းႁၢႆႉၵေႃႈယဝ်ႉ ႁဝ်းဢမ်ႇၸၢင်ႈပၢႆႈလွတ်ႈမၼ်းၼႆႉ။ ယွၼ်ႉပိူဝ်ႈၼၼ်လႄႈၼႆႉ ပေႃးဝႃႈႁူႉဝႃႈ ႁဵတ်းလီမၼ်းၵေႃႈပၼ်ၽွၼ်းပၢင်မႃး၊ ပေႃးႁဵတ်းႁၢႆႉၼႆႉၵေႃႈ မၼ်းပၼ်ၽွၼ်းပၢင်မႃး။ ၵွပ်ႈၼၼ်လႄႈၼႆႉ ပုတ်ႉထၸဝ်ႈဝႃႈ ပေႃးဝႃႈမၼ်းႁဵတ်းသင်ၵေႃႈ မၼ်းၵေႃႈပၼ်ၽွၼ်းပၢင်မႃးယူႇတိၵ်းတိၵ်းၼႆႉ ႁဝ်းတေလႆႈဝႄႈဢၼ်တီႈဢမ်ႇလီမၼ်းၼႃႇ။ ၵေႃႈဝႃႈ ယႃႇႁႂ်ႈမၼ်းပွၵ်ႈမႃး တီႈဢမ်ႇလီၼၼ်ႉ။ ပေႃးဢမ်ႇႁဵတ်းယဝ်ႉၼႆႉ လွင်ႈဢမ်ႇလီမၼ်းၵေႃႈ ၸၢင်ႈတုၵ်ႉတီႈလႂ်မႃး။ ပေႃးဝႄႈပႅတ်ႈယဝ်ႉၼႆႉ ႁဝ်းၵေႃႈတေလႆႈႁဵတ်းတီႈဢၼ်လီၼႆႉ ႁဵတ်းတီႈဢၼ်လီတိၵ်းတိၵ်းၼႆႉ။ ယၢင်ႇၸိူဝ်ႉၼင်ႇ ၵႂၢမ်းသွၼ်ၽြႃးပဵၼ်ၸဝ်ႈလႄႈဝႃႈ သပ်ႉပပႃႇပသ်သ ဢၵရၼံ လွင်ႈဢမ်ႇလီ လွင်ႈဢမ်ႇလီတင်းမူတ်းၼႆႉ ႁႂ်ႈငဵင်ႉဝႄႈၼႆႉ ယႃႇပေႁဵတ်း။ ၵမ်းၼႆႉ လွင်ႈဢမ်ႇလီတင်းမူတ်းတင်းသဵင်ႈၼႆႉ မၼ်းလုၵ်ႉတီႈလႂ်မႃးၼႆႉ လုၵ်ႉတီႈလႂ်မႃး။ ပေႃးဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ႁဝ်းဝႃႈဢၼ်ၵႂၢင်ႈၵႂၢင်ႈၼႃႇၼေႃႈ။ ပေႃးဝႃႈ သပ်ႉပပႃႇပသ်သ ဢၵရၼံ ဝႃႈ လွင်ႈဢမ်ႇလီတင်းမူတ်းၼႆႉ ယႃႇပေႁဵတ်းၼႆႉ။ ၵမ်းၼႆႉ လွင်ႈဢမ်ႇလီၼႆႉ မၼ်းလုၵ်ႉတီႈလႂ်မႃး လုၵ်ႉတီႈလႂ်မႃးၼႆႉ လုၵ်ႉတီႈဢတ်ႉတဝႃႈ ၵဝ် ဢၼ်ဝႃႈၼၼ်ႉၼႃႇ ၵဝ်ၼႆႉ မၼ်းႁဵတ်းၵၢၼ်ႁူမ်ႈသင်ဢႃႈ ႁဵတ်းၵၢၼ်ႁူမ်ႈၵၼ်တင်းဢဝိၸ်ႉၸႃႇ ဢဝိၸ်ႉၸႃႇ ၵေႃႈမုၼ်ထီးႁေႃးယူႇတႃႇသေႇဝႃႈ ပေႃးဝႃႈဢတ်ႉတၵဝ်လႄႈ ဢဝိၸ်ႉၸႃႇ မႃးႁူမ်ႈၵၼ်ၼႆ မၼ်းတေပွင်ႇဝႃႈ ဢတ်ႉတ ပွင်ႇဝႃႈၵဝ်၊ ဢဝိၸ်ႉၸႃႇ ပွင်ႇဝႃႈငိူဝ်ႈၼႆႉ၊ ၵဝ်ငိူဝ်ႈၼႆႉ။ ပေႃးဝႃႈမီးၵဝ်ငိူဝ်ႈၼႆႉ မၼ်းတေႁဵတ်းၽိတ်းတိၵ်းတိၵ်းၵႂႃႇ။ ၵဝ်ငိူဝ်ႈၼႆႉ ပွင်ႇဝႃႈဢမ်ႇႁူႉဢႃႈ၊ ဢၼ်လီဢမ်ႇႁူႉ ဢၼ်ႁၢႆႉဢမ်ႇႁူႉ၊ ဢၼ်လီဢဝ်ႁဵတ်းဢၼ်ၽိတ်း ငိူင်ႉဝႄႈ၊ ဢၼ်ႁၢႆႉဢဝ်ႁဵတ်းဢၼ်ထုၵ်ႇ ယဝ်ႉၵေႃႈတိုဝ်းၵမ်။ ဢၼ်ၼႆႉႁဝ်းဝႃႈ ဢဝိၸ်ႉၸႃႇၼႃႇ၊ ဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ မႃးႁဵတ်းၵၢၼ်ႁူမ်ႈၵၼ်တင်းဢတ်ႉတ ၵဝ်ၼႆႉတိၵ်းတိၵ်း၊ ၵဝ်ႁဵတ်းၽိတ်းတိၵ်းတိၵ်း။ ဢၼ်လီၼႆႉ မၼ်းငိူင်ႉဝႄႈတိၵ်းတိၵ်း ဢမ်ႇၶႂ်ႈႁဵတ်း။ ၶႂ်ႈႁဵတ်းတႃႇၼ ၼႆၵေႃႈ ဢမ်ႇၶႂ်ႈႁဵတ်း၊ ၶႂ်ႈႁဵတ်းသီႇလ ၵမ်သိၼ် သိၼ်ႁႃႈ သိၼ်ပႅတ်ႇ ၼႆၵေႃႈ ဢမ်ႇၶႂ်ႈႁဵတ်း၊ ၶႂ်ႈႁဵတ်းၽႃႇဝၼႃႇ ၼင်ႈယူႇ တွၵ်ႇသွၵ်ႈသေၵေႃႈ သွၵ်ႈႁႃထမ်း ဢမ်ႇၶႂ်ႈႁဵတ်း ၼၼ်ႉၼႃႇ ၵဝ်ဢမ်ႇၶႂ်ႈႁဵတ်းၼႃႇ၊ ဢမ်ႇၶႂ်ႈႁဵတ်း။ ဢၼ်လီၼႆႉ ဢဝ်ငိူင်ႉဝႄႈတိၵ်းတိၵ်း။ ၵူၺ်းၵႃႈ ဢၼ်ႁၢႆႉ ဢၼ်ဢမ်ႇလီၼႆႉ ဢဝ်မႃးႁဵတ်းဢၼ်လီသေၵေႃႈ တိုဝ်းၵမ်ၼႆႉ ႁဵတ်းၵႃႈဝႃႈၵႃႈပွင်ႇၵႃႈပဵၼ်၊ ဝူၼ်ႉၵႃႈဝႃႈၵႃႈပွင်ႇၵႃႈပဵၼ်၊ လၢတ်ႈၵႃႈဝႃႈၵႃႈပွင်ႇၵႃႈပဵၼ်ၼႆႉ ႁဝ်းတေႁၼ်ယူႇ ၼႂ်းဝၢၼ်ႈ ၼႂ်းဝဵင်း ၼႂ်းႁိူၼ်း ၼႂ်းယေး ၵူႈတီႈၵူႈတၢင်းၼႆႉ တီႈဢၼ်ဢမ်ႇႁူႉၸၵ်း ဢမ်ႇမီးဝိၸ်ႉၸႃႇ မီးဢဝိၸ်ႉၸႃႇတဵမ်ၼႆႉ မၼ်းၵေႃႈတေႁဵတ်းႁႂ်ႈသုၵ်ႉသၵ်ႉယူႇ ၸိူင်ႉၼၼ်တိၵ်းတိၵ်းၼႆႉ။ သမ်ႉတီႈဢၼ်သုၵ်ႉသၵ်ႉၵႂႃႇၸိူင်ႉၼၼ်ၼေႃႈၼႆႉ သမ်ႉလႆႈႁပ်ႉၽွၼ်းယွၼ်ႈမၼ်းယူႇတႃႇသေႇ၊ ႁပ်ႉၽွၼ်းယွၼ်ႈမၼ်းယူႇၵေႃႈၼႆႉ သမ်ႉဢမ်ႇႁူႉၼႃႇ ဢမ်ႇႁူႉ။ ၵွပ်ႈသင်ၼႆ မၼ်းႁူႉ ၵွပ်ႈဝႃႈ ဢဝိၸ်ႉၸႃႇၼၼ်ႉဢမ်ႇႁူႉ၊ ႁဵတ်းၽိတ်းၵေႃႈဢမ်ႇႁူႉ၊ လႆႈႁပ်ႉၽွၼ်းယွၼ်ႈမၼ်းယူႇၵေႃႈဢမ်ႇႁူႉၼႆႉ မၼ်းမိင်ႈတရိင်းၼႆၼႃႇ ၼၼ်ႉၼႃႇ ပိင်ႈတရိင်းၼႆၼႃႇ ၼၼ်ႉၼႃႇ မၼ်းႁူႉၼႆႉ။ တီႈဢမ်ႇႁူႉၼႆႉ ႁဵတ်းႁႂ်ႈမၼ်း ပၼ်ႇမူၼ်း ယူႇၼႂ်းသမ်ႇသႃႇရၼႆႉ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၼႆႉ။ ဢၼ်ၼႆႉ လမ်ႇလွင်ႈသေပိူၼ်ႈသုတ်းၼႃႇ ပေႃးဝႃႈ ပုတ်ႉထၸဝ်ႈၸင်ႇဝႃႈ ႁႂ်ႈငိူင်ႉဝႄႈၼႆႉ ဢၼ်ႁၢႆႉ ႁဝ်းတေငိူင်ႉဝႄႈတီႈလႂ်ၼႆႉ ႁဝ်းတေငိူင်ႉဝႄႈတီႈဢတ်ႉတ။ ဢတ်ႉတၵိူတ်ႇၶိုၼ်ႈမႃးၼႂ်းၸႂ်ႁဝ်းၼႆႉၵေႃႈ ဝူၼ်ႉပဵၼ်ဢၼတ်ႉတၼႆႉ ၵေႃႈတေၵတ်းယဵၼ်ၵႂႃႇ။ ပေႃးဝႃႈပၼ်ဢတ်ႉတတဵၼ်ႈယူႇၼႂ်းႁူဝ်ၸႂ်ႁဝ်းၼႆႉ ဢဝ်သင်တဵၼ်ႈၼႃႇ ဢဝ်တေႃးသတဵၼ်ႈ၊ ဢဝ်သင်တဵၼ်ႈၼႃႇ ဢဝ်လေႃးၽတဵၼ်ႈ၊ ဢဝ်သင် ဢဝ်မေႃးႁတဵၼ်ႈ။ ပေႃးမၼ်းတဵၼ်ႈယူႇ မဵဝ်းလႂ်မဵဝ်းၼိုင်ႈၼႆႉ ႁူဝ်ၸႂ်ႁဝ်းၵေႃႈ တေလိူတ်ႇတေမႆႈ တေသုၵ်ႉတေသၵ်ႉ တေဢမ်ႇၵတ်းဢမ်ႇယဵၼ်ၼႆႉ။ ၵေႃႈၼၼ်ႉလႄႈ ႁဝ်းတေလႆႈဝၢင်းပႅတ်ႈမၼ်းၼႆႉ။ ဝၢင်းပႅတ်ႈၸိူင်ႉႁိုဝ် ႁဝ်းတေဝၢင်းပႅတ်ႈမိူဝ်ႈမၼ်းၵိူတ်ႇၶိုၼ်ႈမႃးၼႃႇ။ ၵိလေႇသႃႇၼႆႉ ဝၢင်းပႅတ်ႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈၼႆႉ ဝူၼ်ႉဝၢင်းမိူဝ်ႈလႂ် မိူဝ်ႈမၼ်းၵိူတ်ႇၶိုၼ်ႈမႃးၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈမၼ်းၼိမ်ယူႇၸုၼ်ႉၸုၼ်ႉၼႆႉ ဢမ်ႇၸၢင်ႈႁႄႉဝၢင်းမၼ်း။ ပေႃးဝႃႈတေႃးသၵိူတ်ႇၶိုၼ်ႈမႃး ဢၼ်ၼၼ်ႉၼႃႇ မၼ်းၼႄထိုင် တေႃးသ တီႈမၼ်းလိူတ်ႇလိူတ်ႇမႆႈမႆႈယူႇၼႂ်းႁူဝ်ၸႂ်ႁဝ်းၼၼ်ႉၼႃႇ ၼႄဝႃႈမၼ်းပဵၼ်ဢၼိၸ်ႉၸ ၵိူတ်ႇလပ်း ၵိူတ်ႇလပ်း ပဵၼ်လူႉ ပဵၼ်လူႉ ပဵၼ်တုၵ်ႉၶ ၶၢၼ်ၸႂ်လိူတ်ႇမႆႈ လၢႆႈၶၢႆႉ ဢၼတ်ႉတ ဢမ်ႇဝႃႈလႆႈၼႆႉ ႁဝ်းၵေႃႈႁၼ်ႁႅဝ် ဝူၼ်ႉဝၢင်းပႅတ်ႈၼႆႉ ဝူၼ်ႉဝၢင်းပႅတ်ႈ ဝူၼ်ႉဝၢင်းပႅတ်ႈ မိူဝ်ႈမၼ်းၵေႃႇၵိူတ်ႇၶိုၼ်ႈမႃး ပဵၼ်ပတ်ႉၸုပၼ်ႇယၢမ်းလဵဝ်ၼႆႉၼႆႉ ဢမ်ႇၸႂ်ႈဝႃႈ တေဝႃႈ ၵႂႃႇႁႃႁႅဝ်ၵေႃႈ တီႈမၼ်းပႆႇၵေႃႇ ပႆႇၵိူတ်ႇ ပႆႇမီး ႁႅဝ်ၵေႃႈ ဝူၼ်ႉဝၢင်းၼႆႉ ႁဵတ်းဢမ်ႇလႆႈၼႃႇ။ မၼ်းတေလႆႈႁဵတ်း မိူဝ်ႈမၼ်းၵိူတ်ႇၶိုၼ်ႈမႃးၼႃႇ။ ၵမ်းၼႆႉ ႁဝ်းယူႇၼႂ်းၽဝတိုၵ်ႉၼင်ႈယူႇၵေႃႈလီ ႁဝ်းယူႇတီႈႁိူၼ်း တီႈၵၢၼ် တီႈငၢၼ်းၵေႃႈလီၼႆႉ ဢတ်ႉတ မႃႇၼ တိတ်ႉထိ ဢၼ်ၼၼ်ႉ ႁွင်ႉဝႃႈ တေႃးသ လေႃးၽ မေႃးႁ ၵိူတ်ႇၶိုၼ်ႈမႃး ၸႂ်လီ ၸႂ်ဢမ်ႇလီ ၸႂ်လိူတ်ႇ ၸႂ်ၶီ ၸႂ်မႆႈ ၵိူတ်ႇၶိုၼ်ႈမႃး မိူဝ်ႈလႂ်ၵေႃႈယဝ်ႉၼႆႉ ႁႂ်ႈမေႃဝူၼ်ႉဝၢင်း မိူဝ်ႈမၼ်းၵိူတ်ႇၶိုၼ်ႈမႃးၼႆႉ။ ပေႃးမုၼ်ထီး လၢတ်ႈတူဝ်တႃႇသေႇဝႃႈ ႁဝ်းၼင်ႈၼႆႉ ၼင်ႈတွၼ်ႈတႃႇႁႂ်ႈႁၼ်တုၵ်ႉၶ။ ပေႃးတုၵ်ႉၶၵိူတ်ႇၶိုၼ်ႈမႃးယဝ်ႉၼႆႉ ဢတ်ႉတ ၼႂ်းဝၼ်းၼၼ်ႉ ၽႃႇႁွမ်တုၵ်ႉၶၵိူတ်ႇမႃးၵမ်းလဵဝ်။ ဢမ်ႇၸႂ်ႈဝႃႈ တုၵ်ႉၶၵိူတ်ႇမႃးယူႇၵေႃႉလဵဝ် မၼ်းမီးဢတ်ႉတၵိူတ်ႇၶိုၼ်ႈမႃးၵမ်းလဵဝ်။ မၼ်းဝႃႈ ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႈ ၵဝ်ၶၢၼ်ႉ ၵဝ်ဝိူဝ်ႇ ၵဝ်ၸၢၼ်ႈ ၼၼ်ႉဝႃႈ ဢတ်ႉတၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးဝႃႈ တုၵ်ႉၶဢမ်ႇၵိူတ်ႇၼႆႉ ဢတ်ႉတၵေႃႈ သမ်ႉယဵၼ်ယူႇသီႇသီႇၼႆႉ။ မိူၼ်ၸိူင်ႉၼင်ႇ ၵူၼ်းပူႇလႃႇၼိူဝ်ႉၼႆႉ ပေႃးမုၼ်ထီးၵႆႉလၢတ်ႈယူႇၼႃႇ ပူႇလႃႇၼိူဝ်ႉ ၵႂႃႇလႄႇထိူၼ်ႇ ဝၼ်းလႂ်ၵေႃႈယဝ်ႉ ဢမ်ႇၵႂႃႇ ၵႂႃႇႁႅဝ်ၵေႃႈ ဢမ်ႇႁၼ်ၵႂၢင် ဢမ်ႇႁၼ်တိုင် ဢမ်ႇႁၼ်ၽၢၼ်းၼႆႉ ပွင်ႇဝႃႈ ဢူဝ်း ဢမ်ႇၸၢင်ႈဢဝ်သင်မႃးပဵၼ်ၼိူဝ်ႉၼႆႉ။ မိူၼ်ၵၼ်ၼႃႇ ႁဝ်းၼင်ႈတြႃးၵႂႃႇ ပေႃးၼိမ်ယူႇၸုၼ်းၸုၼ်းၼႆႉ တုၵ်ႉၶဢမ်ႇမီး ဢတ်ႉတၵေႃႈ ဢမ်ႇႁဵတ်းၵၢၼ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းယဵၼ်ယူႇ မၼ်းပဵၼ်ဢုပဵၵ်ႉၶႃႇယူႇၼႆႉ ဢမ်ႇၸၢင်ႈႁႂ်ႈႁၼ်သင် ဢမ်ႇၸၢင်ႈႁႂ်ႈဝၢင်းသင်။ ပေႃးပဵၼ်ၸိူင်ႉၼၼ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၵေႃႈ ဢမ်ႇၸၢင်ႈႁဵတ်းၵၢၼ်။ ပေႃးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢမ်ႇၸၢင်ႈႁဵတ်းၵၢၼ် မၼ်းဢမ်ႇယဵၼ်မူတ်းဢႃႈ တၢင်းၼႆႉ။ ပေႃးယဵၼ်မူတ်း ပဵၼ်သမႃႇထိၵူၺ်းၼႆႉ ဢမ်ႇၵႂႃႇတၢင်းၼႃႈလႆႈၼႆႉ ပဵၼ်သမႃႇထိၵူၺ်း။ ၺၢၼ်ႇပိၺ်ႇၺႃႇ ဢၼ်ဝႃႈႁူႉႁၼ်ဢဝ်ၼၼ်ႉၼႃႇ ဢမ်ႇႁဵတ်းၵၢၼ် ၵွပ်ႈဝႃႈမၼ်းၼိမ်ယူႇၸုၼ်းၸုၼ်းၼႆႉ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆႉ တေလႆႈတူၺ်းလူမ်းထူၺ်ႈၸႂ်ၵမ်းၼႆႉၼႃႇ။ လူမ်းထူၺ်ႈၶဝ်ႈ ထူၺ်ႈဢွၵ်ႇယူႇၼႆႉ ဢၼ်ၼၼ်ႉမၼ်းယဵၼ်၊ ထူၺ်ႈၶဝ်ႈထူၺ်ႈဢွၵ်ႇ ဢၼ်မၼ်းယဵၼ်။ ႁဝ်းၵေႃႈႁၼ်ႁႅဝ်ဝူၼ်ႉ ဢၼတ်ႉတ။ ဢေႃႈ ႁႂ်ႈၶဝ်ႈၵေႃႈၶဝ်ႈ ႁႂ်ႈဢွၵ်ႇၵေႃႈ ဢၼတ်ႉတၼႆႉ ၵွႆးၵွႆးႁၼ်ႁႅဝ်ဝူၼ်ႉၵႂႃႇၼႆႉ ၸင်ႇဢဝ်ဢၼ်ၼႆႉမႃးႁဵတ်းၵၢၼ်။ မိူဝ်ႈမၼ်းၼိမ်ဢႃႈၼႃႇ မိူဝ်ႈမၼ်းၼိမ် ၵူၺ်းၵႃႈ ပေႃးဝႃႈမၼ်း ၸႂ်ႁဝ်းၽုင်ႉ ၸႂ်ႁဝ်းပိဝ်ၼႆၵေႃႈ ႁဝ်းၵေႃႈတူၺ်းႁၼ်ၸႂ်တီႈဢၼ်ၽုင်ႉဢၼ်ပိဝ် တီႈဢၼ်ဝူၼ်ႉၼၼ်ႉ ဝူၼ်ႉပဵၼ်ဢၼတ်ႉတ။ တူၺ်းၸႂ်ၼႆႉ ပေႃးႁဝ်းၽိုၵ်းၵႂႃႇတီႈ ႁဝ်းတေႁၼ်ဝႃႈ မၼ်းဝူၼ်ႉသိုပ်ႇဝူၼ်ႉ ပိဝ်သိုပ်ႇပိဝ် ၸဵပ်းသိုပ်ႇၸဵပ်း မၼ်းတေမီးတီႈသိုပ်ႇတေႃႇၵၼ်ၼႃႇ။ တူၺ်းႁႂ်ႈႁၼ်တီႈမၼ်းသိုပ်ႇတေႃႇၵၼ်။ ပေႃးႁဝ်းတူၺ်းႁၼ်တီႈမၼ်းသိုပ်ႇတေႃႇၵၼ်ယဝ်ႉၼႆ ႁဝ်းတေႁၼ်ဝႃႈ ဢေႃႈ မၼ်းမီးတူဝ် မီးတိၼ် မီးၵဝ် မီးၶွင်ၵဝ်လူးၼႃႇ၊ မၼ်းပဵၼ်သၽႃႇဝ ပဵၼ်ႁႂ်ႈႁူႉ ပဵၼ်ႁႂ်ႈႁူႉတိၵ်းတိၵ်းၵူၺ်းလူးၼႆ မၼ်းတေပွင်ႇၸႅင်ႈလႅင်းၸႂ် ၵွႆးၵွႆး ပွင်ႇၸႅင်ႈလႅင်းၸႂ်ၶိုၼ်ႈမႃး ၸိူင်ႉၼၼ်ၼႆ။ ဢၼ်ၼၼ်ႉႁဝ်းဝႃႈ ႁဵတ်းၵၢၼ်ႁၼ်ထမ်း ႁဵတ်းၵၢၼ်ဝၢင်းဢတ်ႉတ ဢၼ်ၼႆႉၼႃႇ ႁဵတ်းၵၢၼ်ဝၢင်းဢတ်ႉတၼႆႉ ႁဝ်းတေလႆႈဝၢင်းတီႈၼၼ်ႈ။ သပ်ႉပပႃႇပသ်သ ဢၵရၼင်ႇၼႆႉ တေလႆႈဝၢင်းတီႈၼၼ်ႈ။ ပေႃးႁဝ်းဝၢင်းလႆႈၼႆႉ ဝၢင်းဢတ်ႉတလႆႈၼႆႉ မၼ်းၵေႃႈတေ ၸႂ်ႁဝ်းၼႆႉ မၼ်းၵေႃႈတေၵတ်းယဵၼ် ႁဝ်းတေၵတ်းယဵၼ်ၵႂႃႇ။ ႁဝ်းၽိုၵ်းဝၢင်းယူႇၵူႈဝၼ်းၵူႈဝၼ်းၼႆႉ ပႆႇဝၢင်းလႆႈတင်းမူတ်းၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၸႂ်ႁဝ်းၼၼ်ႉၼႃႇ ႁူႉတၼ်းႁၼ်တၼ်း တူဝ်ႁဝ်းၵေႃႈတေဝဝ်ၶိုၼ်ႈမႃး ၸႂ်ႁဝ်းတေဝဝ်ၶိုၼ်ႈမႃး ဢီႈသင်ၵေႃႈမၼ်းငၢႆႈလူင်ၶိုၼ်ႈမႃးတင်းၼမ်ဢႃႈ တေပႅၵ်ႇပိူင်ႈၵႂႃႇမႃး ၶိုၼ်ႈမႃးတိၵ်းတိၵ်းၼႆႉ။ ဢၼ်ၼၼ်ႉႁဝ်းဝႃႈ ႁဝ်းမႃးၽိုၵ်းသေလႄႈ ႁဝ်းလႆႈၼမ်ႉတွၼ်းၽွၼ်းလီ မိူၼ်ၸိူင်ႉၼင်ႇဝႃႈ ၵမ်ႇမ ႁဵတ်းလွင်ႈ တီႈႁဝ်းႁဵတ်းဝႃႈ ၵမ်ႇမထၢၼ်ၼႆႉၼေႃႈ။ ပေႃးဝႃႈၵႂၢမ်းပတ်ႉ လွၵ်းလၢႆးတိုဝ်းၵမ်ႇ ႁဝ်းဝႃႈ ၵမ်ႇမထၢၼ်ၼႆႉ တီႈႁဝ်းမႃးၼႃႇ ၵမ်ႇမထၢၼ်ၼႆႉ ၵမ်ႇမထၢၼ်ၼႆႉၼႃႇ ၵမ်ႇမထၢၼ်ၼႃႇ မႃးၼင်ႈသေၵေႃႈ ထႃႇၼ ဝႃႈ တီႈတၼ်းသဝ်းႁဵင်း တီႈဢၼ်ဢတ်ႉတၵိလေႇသႃႇၵိူတ်ႇၶိုၼ်ႈၼၼ်ႉၼႃႇ မီးတီႈၸႂ်ႁူႉၼႆႉ ႁဝ်းမႃးယၵ်ႉယဵမ်ႈတူၺ်းသေၵေႃႈ ပူၼ်ႉဝၢင်းပဵၼ်ဢၼတ်ႉတၼႆႉ။ ဢၼ်ၼၼ်ႉဝႃႈ ဢၼတ်ႉတၼႆႉ ပဵၼ်တၢင်းယုမ်ႇယမ်ၶွင်ပုတ်ႉထၼႆႉ။ ပုတ်ႉထၼႂ်းလေႃးၵၼႆႉ မီးပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ၸဝ်ႈၼိုင်ႈၸဝ်ႈလဵဝ်ၵူၺ်းဝႃႈ တီႈဝႃႈ ဢၼ်ဝႃႈတေပဵၼ်ဢတ်ႉတ ဢတ်ႉတမၼ်းၼႆႉ မိူၼ်ၸိူင်ႉမိူဝ်ႈဝႃးမိူဝ်ႈၵႆႈၼၼ်ႉၼႃႇ ပဵၼ်သႃႇသၼႃႇၵုင်ႇၼႃးၶဝ် သႃႇသၼႃႇၽြၢမ်ႇၶဝ် ၽီၶဝ် သႃႇသၼႃႇၽီၶဝ် သႃႇသၼႃႇတၢင်ႇၸိူဝ်ႉၸိူဝ်းၼႆႉ ၶဝ်ၵေႃႈတေယုမ်ႇယမ်ဝႃႈႁိုဝ်ၼႆ ယုမ်ႇယမ်ဝႃႈ ပေႃးဝႃႈပဵၼ်ၸိူင်ႉၼင်ႇသႃႇသၼႃႇၽြၢမ်ႇ သႃႇသၼႃႇႁိၼ်ႇတူႇၼႆႉ ဝႃႈတၢႆယဝ်ႉၵေႃႈ မၼ်းတေတၢႆၵိူတ်ႇ တၢႆၵိူတ်ႇတိၵ်းတိၵ်း သမ်ႉတေမီးၸႂ်သဵၼ်ႈၼၼ်ႉ မၼ်းတၢႆသေပွၵ်ႈ။ ၸႂ်သဵၼ်ႈတီႈဢမ်ႇတၢႆ ၽွင်ႈႁဝ်းဝႃႈဝိၺိၺ်ႇ ႁဝ်းဝႃႈဢတ်ႉတမၼ်းၼႆႉ တေၵႂႃႇတိၵ်းတိၵ်း ဢမ်ႇယဝ်ႉဢမ်ႇဝၢႆးသေပွၵ်ႈ ဢမ်ႇတၢႆၼႆဝႃႈၼႃႇ။ ၵေႃႈၼႆ ပေႃးဝႃႈပဵၼ်သႃႇသၼႃႇ မိူၼ်ၼင်ႇသႃႇသၼႃႇၶရိတ်ႉယၢၼ်ႇၶဝ် သႃႇသၼႃႇမုသလိမ်ႇၶဝ်ၵေႃႈဝႃႈ ၶဝ်ဝႃႈ ပေႃးတၢႆၵေႃႈ တူဝ်တီႈဢတ်ႉတမၼ်း ဢမ်ႇၼၼ် ႁဝ်းဝႃႈတူဝ်ဝိၺိၺ်ႇၼၼ်ႉ တေၵႂႃႇယူႇၸွမ်းၶုၼ်ၽီၶဝ် ဢၼ်ၼၼ်ႉၼႃႇ ဢမ်ႇတၢႆၵၼ်ၼၼ်ႉၵေႃႈ ၵူၺ်းၵႃႈ တၢင်းယုမ်ႇယမ်ၶွင်ပုတ်ႉထၸဝ်ႈ ဢဝ်မၢၵ်ႇတႃပုတ်ႉထၸဝ်ႈ တူၺ်းႁၼ်ၵႂႃႇယဝ်ႉ ၼႂ်းၸၵ်ႉၵဝလႃႇၼႆႉ ၼႂ်းၶၼ်ႇထႃႇႁဝ်းၼႆႉၵေႃႈယဝ်ႉ ၼႂ်းလေႃးၵႁဝ်းၼႆႉၵေႃႈယဝ်ႉ ၼႂ်းၸၵ်ႉၵဝလႃႇၼႆႉၵေႃႈယဝ်ႉ ဢမ်ႇမီးဢီႈသင် တီႈဢၼ်ပဵၼ်ဢတ်ႉတမၼ်းၼႆဝႃႈ၊ ဢမ်ႇမီးဢီႈသင် ပဵၼ်တူဝ်ပဵၼ်တူၼ်၊ ဢမ်ႇမီးဢီႈသင် တီႈပဵၼ်ၵႅၼ်ႇ ပဵၼ်လွၼ်ႉ ပဵၼ်ၵႅၼ်ႇသေၵေႃႈ ဢမ်ႇလၢႆႈၶၢႆႉ၊ ဢမ်ႇမီးဢီႈသင် တီႈဢၼ်ဢမ်ႇယူႇပႃႈတႂ်ႈဢၼိၸ်ႉၸ၊ ဢမ်ႇမီးဢီႈသင် ဢၼ်ဢမ်ႇယူႇပႃႈတႂ်ႈတုၵ်ႉၶ၊ ဢမ်ႇမီးဢီႈသင် တီႈမၼ်းပဵၼ်ဢတ်ႉတ၊ မီးၵႃႈဢၼတ်ႉတ မဵဝ်းလဵဝ်ၵူၺ်းၼႆ။ ပုတ်ႉထၸဝ်ႈ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ ဢၼတ်ႉတႃႇ ပေႃးဝႃႈ လၢႆးၵျၢင်ႉၵမ်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉၼႆႉ သပ်ႉပေႇ ထမ်ႇမႃႇ ၼႆႉ ၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉၼႆႉ ထမ်ႇမႃႇ ဢၼတ်ႉတႃႇ ၼႆႉ ပဵၼ်ဢၼတ်ႉတႃႇ ပဵၼ်ဢၼတ်ႉတမူတ်းမူတ်းၼႆႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႂ်းလေႃးၵ တင်းမူတ်း ၵူႈၸိူဝ်ႉၵူႈပိူင် တီႈဢၼ်ဢဝ်တႃၼိူဝ်ႉတႃၼင် တူၺ်းႁၼ်ၵေႃႈယဝ်ႉ၊ တီႈဢၼ်ဢမ်ႇဢဝ်တႃၼိူဝ်ႉတႃၼင် တူၺ်းဢမ်ႇႁၼ်၊ ဢဝ်မၢၼ်ႇၽီလူး ၸႃႉၵႂႃႇ တင်းမူတ်းတင်းသဵင်ႈ တူၺ်းႁၼ်ၵေႃႈယဝ်ႉၼႆႉ ပဵၼ်ဢၼတ်ႉတႃႇၼႆႉ ပဵၼ်ဢၼတ်ႉတသဵင်ႈသဵင်ႈ၊ ဢမ်ႇမီးသင် ပဵၼ်တူဝ်ပဵၼ်တိၼ် ပဵၼ်ၵုမ်ႇပဵၼ်ၵွၼ်ႈတႄႉတႄႉ။ မၼ်းမီးလၢႆၸိူဝ်ႉလၢႆပိူင် မႃးႁူမ်ႈၸူးၵၼ်ၼႆႉ ၼႂ်းတီႈမၼ်းႁူမ်ႈၸူးယူႇၵေႃႈ မၼ်းတႅၵ်ႇယၢႆႈပဵၼ်ဢၼိၸ်ႉၸတိၵ်းတိၵ်း၊ မၼ်းတုၵ်ႉၶ ပဵၼ်တုၵ်ႉၶ မၼ်းလၢႆႈၶၢႆႉတိၵ်းတိၵ်း ပဵၼ်ဢၼတ်ႉတ ဢမ်ႇမီးတူဝ် ဢမ်ႇမီးတိၼ် ဢမ်ႇမီးၵဝ် ဢမ်ႇမီးမႂ်းၼႆႉ ၼႂ်းၸၵ်ႉၵဝလႃႇ တင်းမူတ်းတင်းသဵင်ႈၵေႃႈယဝ်ႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ၼႂ်းၸၵ်ႉၵဝလႃႇ လၢႆလၢႆမိုၼ်ႇ လၢႆလၢႆသႅၼ် ၸၵ်ႉၵဝလႃႇၵေႃႈယဝ်ႉ ဢၼ်ၼႆႉၵႂၢင်ႈႁႂ်ႈလေႃးၵၼႆႉၵေႃႈယဝ်ႉ ဢမ်ႇမီး ဢမ်ႇမီးဢၼ်ႁွင်ႉဝႃႈပဵၼ်တူဝ်ပဵၼ်တိၼ်ႇ ဢၼ်ၼႆႉ ဢမ်ႇမီးဢၼ်ႁွင်ႉဝႃႈပဵၼ် ဢၼ်ဢမ်ႇတၢႆၼႆႉ ဢမ်ႇမီး။ ဢၼ်တီႈဝႃႈ ႁွင်ႉဝႃႈပဵၼ်ဢတ်ႉတမၼ်းၼႆႉ ဢတ်ႉတ ဢတ်ႉတ ၵဝ်ၵဝ်ၼႆႉ တင်းမူတ်းတင်းသဵင်ႈ တီႈၶဝ်ယိုတ်းထိုဝ် တင်းမူတ်းတင်းသဵင်ႈၼႆႉ မၢၵ်ႇတႃၽြႃးပဵၼ်ၸဝ်ႈ ႁူႉၸႅင်ႈႁၼ်ၺၢၼ်ႇမူတ်း ႁူႉႁၼ်လႅင်းမူတ်းဝႃႈ ဢမ်ႇမီးဢီႈသင်ၼႆဝႃႈ တီႈဢၼ်ပဵၼ်လွၼ်ႉပဵၼ်ၵႅၼ်ႇ တီႈဢၼ်ၵိူတ်ႇမႃးယဝ်ႉဢမ်ႇတၢႆ ဢမ်ႇမီးဢီႈသင် တီႈဢၼ်ယူႇတႂ်ႈငဝ်း ဢၼ်ဢမ်ႇယူႇတႂ်ႈငဝ်း ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ယူႇၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မူတ်းမူတ်း။ ဢၼ်ၼႆႉ တၢင်းယုမ်ႇယမ်ၶွင်ပုတ်ႉထၼႃႇ။ ၵေႃႈလႆႈဝႃႈ မႃးၶွတ်ႇယွတ်ႈၸုတုမ်ၵေႃႈဝႃႈ တၢင်းယုမ်ႇယမ်ၶွင်လေႃးၵၼႃႇ ယုမ်ႇယမ်ဢတ်ႉတ ဝႃႈမၼ်းမီးၵဝ်တႄႉၼႃႇ။ ယဝ်ႉၵေႃႈ ယုမ်ႇယမ်ၵဝ် ၵဝ်ၼၼ်ႉၼႃႇ တေသင်ဢႃႇ သမ်ႉတေလႆႈပိုင်ႈတၢင်းၼွၵ်ႈ ပိုင်ႈသၢင် ပိုင်ႈၽီ ပိုင်ႈၶုၼ်သၢင်ၶုၼ်ၽီၶဝ်ၼႆႉ တေၽၢၼ်ႇသၢင်းပဵၼ်ၼႆႉ ပွင်ႇဝႃႈ ႁႂ်ႈသတ်ႉထႃႇ ႁႂ်ႈယုမ်ႇယမ်ၸိူင်ႉၼၼ်ၼႆႉ။ ဢၼ်ၼႆႉ သႃႇသၼႃႇတၢင်းၼွၵ်ႈ ဝႆႉသႃႇသၼႃႇတၢင်းၼႂ်း ဢၼတ်ႉတၼႆႉ ပုတ်ႉထၸဝ်ႈၽြႃးပဵၼ်ၸဝ်ႈ ႁႂ်ႈမီးသမ်ႇမႃႇတိတ်ႉထိသေၵေႃႈ ၽိုၵ်းႁႃႁၼ်ႁင်းတူၺ်းၵူၺ်း ႁႂ်ႈႁူႉၸႅင်ႈႁင်း ႁၼ်လႅင်းႁင်းၵူၺ်း တေလႆႈႁူႉဝႃႈ ဢတ်ႉတၼႆႉဝႃႈၼၼ်ႉ ဢမ်ႇမီးတႄႉၼႆႉ။ ၵူၺ်းၵႃႈ ဢၼတ်ႉတၼႆႉဝႃႈၼၼ်ႉ မီးတႄႉ ထၢင်ႇၸႅင်ႈလႅင်း ႁၼ်တႄႇဢဝ်ၼႂ်းၸႂ်ၼႂ်းတူဝ် ၼႂ်းတူဝ်ၼႂ်းၸႂ်ၸဝ်ႈၼႆႉၵႂႃႇ။ ပေႃးဝႃႈႁဝ်းႁၼ်ၼႂ်းတူဝ်ၼႂ်းၸႂ်ၼႆႉၵႂႃႇၼႆႉ ၵူႈတီႈတီႈ သပ်ႉပေႇ ထမ်ႇမႃႇၼႆႉ ၵူႈတီႈတီႈ ၵူႈၸွၵ်းၵူႈၸဵင်ႇ ၵူႈ တင်းတီႈပဵၼ်ပၺ်ႇၺၢတ်ႈ ပိင်ႇၺၢပ်ႈ တီႈပဵၼ်ပရမတ်ႉ ႁၼ်တႃၼိူဝ်ႉ ဢဝ်တႃၼိူဝ်ႉႁၼ် ဢမ်ႇဢဝ်တႃၼိူဝ်ႉႁၼ် ဢဝ်တႃၺၢၼ်ႇတူၺ်းႁၼ်ၼႆႉ တင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတသဵင်ႈသဵင်ႈၼႆႉ ပဵၼ်ဢၼတ်ႉတမူတ်းမူတ်း။ ဢၼ်ၼႆႉႁဝ်းဝႃႈ တၢင်းယုမ်ႇယမ်ၶွင်ပုတ်ႉထ။ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်း ပုတ်ႉထသွၼ် ပုတ်ႉထၸဝ်ႈ ၽြႃးပဵၼ်ၸဝ်ႈသွၼ်ၼႆႉ ႁဝ်းၵေႃႈယုမ်ႇယမ် ၶဝ်ႈထိုင် ယုမ်ႇယမ်ၵႃႈၼႆႉ တေဝႃႈယုမ်ႇယမ်ၼၼ်ႉ ပဵၼ်ၶူဝ်လႆၵူၺ်းၼႆႉၼႃႇ။ ပေႃးဝႃႈသႃႇသၼႃႇတၢင်းၼွၵ်ႈ ယုမ်ႇယမ်ၼၼ်ႉ တိုၵ်ႉဢႃႉ လူဝ်ႇႁႅင်းထႅင်ႈဢႃႉ။ ယုမ်ႇယမ်ဝႃႈ ႁဝ်းႁဵတ်းလီႁဵတ်းႁၢႆႉၵေႃႈ ပိူၼ်ႈတေၽၢၼ်ႇသၢင်းပၼ်ၵူၺ်းၼႆႉ။ ၵူၺ်းၵႃႈ ၶွင်ပုတ်ႉထၽႃႇသႃႇၼႆႉ ပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ဢမ်ႇၸႂ်ႈႁႂ်ႈတိုၵ်ႉယူႇတီႈယုမ်ႇယမ် ႁႂ်ႈၽိုၵ်းၸၢမ်းတူၺ်း ႁႂ်ႈၶဝ်ႈထိုင်ၵႂႃႇတီႈဝႃႈ လၢတ်ႈဝႆႉတီႈဝႃႈပဵၼ်ဢၼတ်ႉတၼၼ်ႉၼႆႉ။ ပေႃးဝႃႈၶဝ်ႈၵႂႃႇႁၼ် ဢၼ်တႄႉဢၼ်ၸႂ်ႈဢၼ်မၢၼ်ႇမၼ်းယဝ်ႉၼႆႉ ၸင်ႇၵွႆႈယုမ်ႇယမ်တႄႉတႄႉဝႃႈဝႃႈၼႆႉ။ ပေႃးယုမ်ႇယမ်ၸိူင်ႉၼၼ် ႁဝ်းဝႃႈ ထမ်ႇမသတ်ႉထႃႇၼႆႉ ႁၼ်ဢၼတ်ႉတသေယုမ်ႇယမ် ဢၼ်ၼႆႉ ပေႃးဝႃႈႁၼ်ဢၼတ်ႉတတႄႉသေယုမ်ႇယမ်ၼႆႉ ဢမ်ႇၸၢင်ႈလႅၵ်ႈလၢႆႈၵမ်းၼႆႉ မၼ်းတိုၼ်းဢမ်ႇလႅၵ်ႈလၢႆႈ ၸႂ်ႁဝ်းဢမ်ႇပိၼ်ႇၼႃႇ။ ဢၼ်တေၶိုၼ်းၵႂႃႇယုမ်ႇဢတ်ႉတၼႆႉ ဢမ်ႇပဵၼ်လႆႈဢႃႉ။ သူပ်းတႄႉဝႃႈဢတ်ႉတၼႆႉ ၵူၺ်းၸႂ်ၼႆႉ မၼ်းယုမ်ႇဝႃႈမၼ်းမီးတႄႉဢတ်ႉတ မီးပၺ်ႇၺႃႇတႄႉမီးယူႇ ၵေႃႈမႃးၵေႃႉၼၼ်ႉၵေႃႉၼႆႉၼႆႉ ပေႃးပရမတ်ႉတႄႉတႄႉၼႃႇ မၼ်းပဵၼ်လူႉ ဢၼိၸ်ႉၸ တုၵ်ႉၶ ဢၼတ်ႉတ မူတ်းမူတ်းၼႆႉ။ ဢၼ်ၼၼ်ႉဝႃႈတၢင်းယုမ်ႇယမ်ၼႃႇ တၢင်းယုမ်ႇယမ် တီႈဢၼ်ဢဝ်ၵေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈ သေၵေႃႈမႃးတႅၵ်ႈၼိူင်းဝႃႈ သႃႇသၼႃႇပုတ်ႉထလႄႈ သႃႇသၼႃႇလေႃးၵၼႆႉ မၼ်းမိူၼ်ၵၼ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆႉ တီႈဢၼ်ႁဝ်းမႃးၼင်ႈ တိုၵ်းၵမ်ယူႇၵေႃႈလီ တီႈႁဝ်းၵိူတ်ႇပဵၼ်ၵူၼ်းမႃး ပေႃးပုတ်ႉထၽႃႇသႃႇၼႆၵေႃႈလီၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆႉ ႁဝ်းၵေႃႈတေလႆႈႁူႉဝႆႉၼႃႇ ႁဝ်းၵေႃႈတေလႆႈႁူႉဝႆႉ။ ပေႃးဝႃႈႁဝ်းမႃးထတ်းသၢင်တူၺ်းယဝ်ႉၼႆႉ မၼ်းၸင်ႇၵွႆႈႁၼ်ဝႃႈ တီႈၽြႃးပဵၼ်ၸဝ်ႈဝႃႈ ၵိူတ်ႇၶိုၼ်ႈမႃး တွၼ်ႈတႃႇပုတ်ႉထၸဝ်ႈ တေၵိူတ်ႇၶိုၼ်ႈမႃး ႁူႉၸႅင်ႈၶိုၼ်ႈမႃး ၼႂ်းၵႄႈၵၢင်လေႃးၵ ၸိူင်ႉၼၼ်ၼႆႉ ငၢႆႈငၢႆႈၼႆႉ။ ၵမ်းၼႆႉ ႁဝ်းဢမ်ႇၵိူတ်ႇၶိုၼ်ႈမႃးၼႆႉ ႁဝ်းလၢတ်ႈထိုင်ႁဝ်းၵူၺ်းၵွၼ်ႇၼႃႇ။ ၵိူတ်ႇၶိုၼ်ႈမႃး ၼႂ်းၵႄႈၵၢင်လေႃးၵ တီႈမၼ်းယုမ်ႇၽိတ်းယုမ်ႇထုၵ်ႇဢမ်ႇမႅၼ်ႈတင်းလၢႆတင်းမူတ်းၼႃႇ ဢမ်ႇမႃးတူၵ်းမႅၼ်ႈလွၵ်းဢဝ် တီႈဝႃႈပုတ်ႉထၽြႃးပဵၼ်ၸဝ်ႈ မွၵ်ႇလၢတ်ႈၸႅင်ႈလႅင်း ၸိုဝ်ႈၸႂ်ႈတႄႉ ၸႂ်ႈတႄႉ မၢၼ်ႇတႄႉ ဢၼတ်ႉတတႄႉၼႆႉ ၸိူင်ႉၼႆၵေႃႈ ဢမ်ႇငၢႆႈၼႆႉ။ ၵွပ်ႈၼၼ်လႄႈ မၼ်းယၢပ်ႇၼႃႇၼႆႉ။ ၵုသူဝ်ႇၼႃႇမုၼ် တီႈဢၼ်ႁဵတ်း ႁဝ်းႁဵတ်းမႃး ႁဝ်းဝႃႈ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တီႈႁဝ်းႁဵတ်းသၢင်ႈမႃး တင်းမူတ်းတင်းသဵင်ႈၼၼ်ႉ ယိုၼ်ႈသူင်ႇမႃးထိုင် မၼ်းၸင်ႇၵွႆႈပဵၼ်လႆႈ။ ဢမ်ႇၸႂ်ႈဝႃႈ လႃႈလီႈပဵၼ် လႃႈလီႈပေႃႇ လႃႈလီႈၽူပ်းၺႃး ဢမ်ႇၸႂ်ႈ။ မၼ်းမီးဢၵျွင်းတြႃး မိူဝ်ႈၵူႈပွၵ်ႈမိူဝ်ႈၵွၼ်ႇ လႆႈႁဵတ်းသၢင်ႈဝႆႉ မၼ်းၸင်ႇပဵၼ်။ မိူၼ်ၸိူင်ႉၼင်ႇ ႁဝ်းမႃးၼင်ႈယူႇတီႈၼႆႈ ႁဝ်းဝႃႈ ႁဝ်းမႃးႁဵတ်းဢၵျွင်းတြႃး ႁဵတ်းႁဵတ်ႇလီၼႆႉ ႁဵတ်းႁဵတ်ႇၼိပ်ႉပၢၼ်ႇ ၼိပ်ႉပႃႇၼပတ်ႉၸယေႃးၼႆႉ ပတ်ႉၸယေႃးဝႃႈ ၶိူင်ႈၵမ်ႉၵႅမ်တီႈၸၼ်ၸူးၼိပ်ႉပၢၼ်ႇၼႃႇ။ ပတ်ႉၸယေႃး ပဵၼ်သင်လႃႇၼႆႉ ႁဝ်းႁူႉၵမ်းၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢၼ်ၼႆႉ ပဵၼ်ပတ်ႉၸႆး ပတ်ႉၸယေႃး ပဵၼ်ႁဵတ်ႇ ပဵၼ်ဢၵျွင်းတြႃး တွၼ်ႈတႃႇႁွတ်ႈထိုင်ၼိပ်ႉပၢၼ်ႇၼႆႉ။ ပေႃးႁဝ်းၸုၵ်းမၼ်ႈ ပႆယူႇၼႂ်းသဵၼ်ႈတၢင်းၶွင်ဢၵျွင်းတြႃး ႁဵတ်ႇပတ်ႉၸႆးဢၼ်ၼႆႉယူႇၼႆႉ ၼိပ်ႉပၢၼ်ႇဢၼ်ဝၼ်းၼၼ်ႉ ႁဝ်းဢမ်ႇလူဝ်ႇမုင်ႈမွင်း မၼ်းတေထိုင်ၵူၺ်းမၼ်းၵူၺ်းၼႆ။ ပေႃးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းထၢင်ႇၸႅင်ႈၶိုၼ်ႈမႃးၼႂ်းၸႂ်ႁဝ်း ဢၼ်ၼႆႉႁဝ်းဝႃႈ တေပဵၼ်ဢီႈသင် တေလႆႈဢီႈသင်ၼႆ ယူႇတီႈမီးတီႈႁဝ်းႁဵတ်းဢဝ်ၼႆ ႁဝ်းႁဵတ်းဢဝ် ႁဵတ်းဢဝ်ႁင်းၵူၺ်း ႁဵတ်းဢဝ်ႁဵတ်ႇမၼ်းၵူၺ်းၼႆ။ ၵေႃႈပေႃးဝႃႈႁဝ်းႁဵတ်းႁဵတ်ႇလီၼႆ လဵၼ်ႈလွင်ႈႁၢႆႉၵေႃႈ ႁဝ်းဢမ်ႇလူဝ်ႇလႆႈမုင်ႈမွင်း မၼ်းၵေႃႈဢမ်ႇမီး မၼ်းၵေႃႈဢမ်ႇမႃး မၼ်းၵေႃႈဢမ်ႇထိုင်ႁဝ်း။ ၵေႃႈဝႃႈႁဝ်းဢမ်ႇမီးႁဵတ်ႇ ဢမ်ႇမီးဢၵျွင်းတြႃးမၼ်းၼႆ။ ၵူၺ်းၵႃႈ ပေႃးဝႃႈႁဝ်းမႃးႁဵတ်းႁဵတ်ႇလီယူႇၸိူင်ႉၼႆၼႆ တီႈလီ တီႈမျၢတ်ႈ တီႈႁွတ်ႈ တီႈၵတ်းယဵၼ် တီႈမၢၼ်ႈ ႁဝ်းၵေႃႈဢမ်ႇလူဝ်ႇမုင်ႈမွင်းၼႆ မၼ်းၵေႃႈတေထိုင်။ ပေႃးဝႃႈ ဢဵၼ်ႁႅင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းထိုင်တီႈထိုင်တၢင်းၼႆ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၼႂ်းၼႆႉၼႆႉၵေႃႈ လႆႈဢဝ်ၶေႃႈတြႃး တီႈဝႃႈ တၢင်းယုမ်ႇယမ်လေႃးၵ လႄႈ တၢင်းယုမ်ႇယမ်ၵူၼ်းပုတ်ႉထၽႃႇသႃႇ တီႈပုတ်ႉထၸဝ်ႈသွၼ် မႃးႁႃမွၵ်ႇလၢတ်ႈဝႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ။ တၢင်းၼွၵ်ႈတၢင်းၵမ်ႇၽႃႇၼၼ်ႉ ပေႃးႁဝ်းဝႃႈ ယုမ်ႇယမ်ဢတ်ႉတ ပိုင်ႈဢိင်တၢင်းၼွၵ်ႈ တီႈလီတီႈႁၢႆႉ မီးတီႈၶုၼ်ၽီၶုၼ်သၢင်ၵေႃႈၸူမ်းသိူဝ်း ဢမ်ႇၼၼ်ၵေႃႈ ၸႂ်လမ် ယဝ်ႉၵေႃႈ ပၼ်တၢမ်ႇ။ ၵူၺ်းၵႃႈ ၶွင်ႁဝ်းၼႆႉ မၼ်းမီးတီႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ပေႃးဝႃႈႁဝ်းႁဵတ်းလီ မၼ်းၵေႃႈလီႁင်းၵူၺ်း၊ လၢတ်ႈလီ မၼ်းၵေႃႈလီ၊ မၼ်းဝူၼ်ႉလီ မၼ်းၵေႃႈလီ၊ ဝူၼ်ႉႁၢႆႉ ႁဵတ်းႁၢႆႉ လၢတ်ႈႁၢႆႉ မၼ်းၵေႃႈႁၢႆႉႁင်းၵူၺ်း။ မၼ်းမီး ႁဵတ်းဢီႈသင်ၵေႃႈယဝ်ႉ မၼ်းတိုၼ်းမီးႁဵတ်ႇမီးၽူၼ် ယဝ်ႉၵေႃႈ လႆႈႁဵတ်ႇလႆႈၽူၼ် လႆႈဢၵျွင်းတြႃး လႆႈဢၵျူဝ်းတြႃးႁင်းမၼ်း ယူႇတီႈမီးတီႈႁဝ်းႁဵတ်းႁဝ်းသၢင်ႈၼႆႉ။ သမ်ႉတီႈဢၼ်ပဵၼ်လွၼ်ႉၵႅၼ်ႇၼႃႇ ပွင်ႇဝႃႈ သႃႇသၼႃႇလေႃးၵႁဝ်းဝႃႈ သႃႇသၼႃႇဢတ်ႉတ ယုမ်ႇၵဝ် ၵဝ်ၼၼ်ႉတေလႆႈပိုင်ႈဢိင်တၢင်းၼွၵ်ႈ။ သႃႇသၼႃႇပုတ်ႉထ ယုမ်ႇယမ်ဢၼတ်ႉတ၊ ဢၼတ်ႉတၼၼ်ႉ တေလႆႈႁဵတ်းသၢင်ႈႁင်းၵူၺ်း၊ ဢမ်ႇမီးတူဝ် မီးတိၼ် မီးတီႈသင်ပဵၼ်ၵဝ်တႄႉတႄႉ၊ ပဵၼ်ဝႃႈ ရုပ်ႈၼၢမ်ႇမႃးႁူမ်ႈၸူးၵၼ်သေလႄႈ ပဵၼ်ရုပ်ႈ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၵူၺ်းၼႆ။ ဢၼ်ၼႆႉ ႁွင်ႉဝႃႈ တၢင်းယုမ်ႇယမ်သွင်ၽႃႇသွင်ပၢႆး။ ၵွပ်ႈၼၼ်လႄႈ ၵေႃႈလႆႈဢဝ်တၢင်းယုမ်ႇယမ်တင်းသွင်ၽႃႇသွင်ပၢႆး လေႃးၵလႄႈ ပုတ်ႉထ မႃးမွၵ်ႇလၢတ်ႈၼႄ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈၼႆႉၵေႃႈ လိုဝ်ႈတြႃး ၶေႃႈပၼ်တြႃးဝႆႉ ၵႃႈၼႆႉၼိုင်ႈၵွၼ်ႇ။